မႂ်ႇသုင်ပီႈၼွင်ႉၶဝ်တင်းသဵင်ႈၶႃႈ။ ဢွၼ်တၢင်းသုတ်း မီးတၢင်းဢၼ်ယွင်ႈယေႃး တၢင်းၵျေးၸူး ၽြႃးပဵၼ်ၸဝ်ႈယႂ်ႇၼႃႇၶႃႈ။ ၶွပ်ႈပိူဝ်ႈပၼ်ဢၶိင်ႇဢၶႂၢင်ႉ တူဝ်ၶႃႈ ၼႂ်းဝၼ်းမိူဝ်ႈၼႆႉၼၼ်ႉသေဢမ်ႇၵႃး မိူဝ်ႈလဵဝ် ၽြႃးပဵၼ်ၸဝ်ႈသူင်ႇၶႃႈ မႃးႁွတ်ႈထိုင်ၵႃႈတီႈၸဵင်းမႆႇ ၵႃႈတီႈ သူဝ်ႇၸူဝ်ႇလၢႆႉ ဢၼ်တီႈဢၼ်ၽြႃးပဵၼ်ၸဝ်ႈ ႁႂ်ႈၸႃႇၸၢႆးဢေး တၵုတႃႇၶဝ် ပွင်ၵၢၼ်ငၢၼ်းၽြႃးပဵၼ်ၸဝ်ႈၵႂႃႇၼၼ်ႉၶႃႈ။ ၽြႃးပဵၼ်ၸဝ်ႈတိူဝ်ႉထုၵ်ႇၶဝ် ၽြႃးပဵၼ်ၸဝ်ႈပိုတ်ႇမၢၵ်ႇတႃႁူဝ်ၸႂ်ၶဝ် ႁႂ်ႈလႆႈၽိတ်ႈပၢင်းတူဝ်ၶႃႈလႄႈ ၶႃႈၵေႃႈ သမ်ႉမီးလွင်ႈတၢင်းဢၼ်တေမႃးၵႃႈတီႈၸဵင်းမႆႇၼႆႉလႄႈ ၵေႃႈမၼ်းၵေႃႈတိတ်းၵၼ်ၵႂႃႇသဵင်ႈသဵင်ႈၶႃႈၼေႃႈ။ ၵေႃႈၶႃႈၵေႃႈလႆႈမႃးႁူမ်ႈပွင်ၸွမ်းၶဝ် ၵႃႈတီႈၼႂ်းတိၼ်တၢၼ်း ဢၼ်ၶဝ်သွၼ်ၼႂ်း 3 ဝၼ်း 3 ၶိုၼ်းၼၼ်ႉၶႃႈ။ လႆႈႁူမ်ႈပွင်ၸွမ်းၵၼ်ၼႆႉ ပဵၼ်တၢင်းဢၼ်ပျေႃႇတႄႉတႄႉၼေႃႈ။ ဢၼ်မိူဝ်ႈၼႆႉၵေႃႈ ၵွပ်ႈပိူဝ်ႈဝႃႈ ၵႃႈတီႈ Shan Worldwide ၼႆႉ ၽိတ်ႈပၢင်းတူဝ်ၶႃႈၵေႃႈ ၶႃႈမီးတၢင်းဢၼ်ၸူမ်းသိူဝ်းတႄႉတႄႉ။ မိူၼ်ၼင်ႇၼၼ် ၼႂ်းႁူဝ်ၸႂ်ၶႃႈၵေႃႈ ၶႃႈၼႆႉ ၶႂ်ႈႁႂ်ႈ ၸၢႆးဢေး တၵုတႃႇၼေႃႈ သြႃႇၸၢႆးဢေး တၵုတႃႇၼႆႉၵေႃႈ ၽႄမႅင်ႇၼႆလႄႈ ၼႂ်းၸႂ်ၼႆႉ မီးၸိူင်ႉၼႆၶႃႈ။ ၽြႃးပဵၼ်ၸဝ်ႈၵေႃႈ ပိုတ်ႇၼႂ်းၸႂ်ၸိူင်ႉၼႆၶႃႈ။ ႁဵတ်းသင်လႄႈဝႃႈၼႆ တူဝ်ၶႃႈၵေႃႈ ႁေႃးယူႇ လၢတ်ႈယူႇၼေႃႈ။ ယဝ်ႉၵေႃႈ ဝၼ်းလင်ၵေႃႈ တေမီးယူႇ။ ၵူၺ်းၵႃႈ ပၢတ်ႈၼႆႉၼႆႉ ၼႂ်းၸႂ်ၼႆႉ ၽြႃးပဵၼ်ၸဝ်ႈပိုတ်ႇဝႃႈ ၼႂ်းၵႂၢမ်းဢၼ်ၽြႃးပဵၼ်ၸဝ်ႈ ၶႂ်ႈလၢတ်ႈတေႃႇႁဝ်းၶႃႈတင်းသဵင်ႈ တေမႃးၵႃႈၼႂ်း သြႃႇၸၢႆးဢေး တၵုတႃႇၼႆႉၵေႃႈ ပိူဝ်ႈၽြႃးပဵၼ်ၸဝ်ႈၵေႃႈ ပိုတ်ႇပၼ်ၸိူင်ႉၼႆလႄႈ ၶႃႈၵေႃႈလႆႈ မွၵ်ႇလၢတ်ႈၽိတ်ႈပၢင်း သြႃႇၸၢႆးဢေး တၵုတႃႇၼႆႉၼေႃႈ။ လႄႈၶႃႈၵေႃႈထၢမ်မၼ်း သြႃႇ ၸွင်ႇတေၶဝ်ႈပႃးလႆႈႁႃႉ၊ ၸွင်ႇတေၽႄမႅင်ႇပၼ် ၼုၵ်ႉၵပတြႃးလႆႈယူႇႁႃႉၼႆ မၼ်းၵေႃႈၸူမ်းသေယဝ်ႉ ႁပ်ႉၶၢမ်ႇဢဝ်လႄႈ ပဵၼ်တၢင်းဢၼ်ၸူမ်းတႄႉတႄႉၶႃႈၼေႃႈ။ ဢၼ်ၼႆႉသင် ဢမ်ႇၸႂ်ႈပဵၼ်တၢင်းၸမ်တၢင်းပွင်ၶႃႈၶႃႈ၊ ဢမ်ႇၸႂ်ႈပဵၼ်တၢင်းၸမ်တၢင်းပွင် သြႃႇၸၢႆးလူင် သြႃႇၸၢႆးဢေးၶဝ်ၶႃႈၼေႃႈ။ မၼ်းပဵၼ်တၢင်းၸမ်တၢင်းပွင် ဢၸီႇဢၸၼ်ႇ ၽြႃးပဵၼ်ၸဝ်ႈၵူၺ်းၵူၺ်းၼႆလႄႈ ၶႃႈၵေႃႈလႆႈႁူႉၸိူင်ႉၼႆလႄႈ ဝၼ်းမိူဝ်ႈၼႆႉ ဢၼ်ပီႈၼွင်ႉဢၼ်ပႃးၵႃႈၼႂ်းၸုမ်း ပီႈၼွင်ႉဢၼ်ၶဝ်ႈၵႃႈၼႂ်းလၢႆႉ တင်းသဵင်ႈၵေႃႈ တေလႆႈဢဵၼ်လႆႈႁႅင်း တေလႆႈထွမ်ႇဢဝ်ၵႂၢမ်းၽြႃးပဵၼ်ၸဝ်ႈ ဢၼ်မႃးၵႃႈၼႂ်းသြႃႇၸၢႆးဢေး တၵုတႃႇၼၼ်ႉၵၼ်ယူႇၼႆ ၶႃႈၵေႃႈယုမ်ႇယမ်ၸိူင်ႉၼင်ႇၼႆယူႇၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ဝၼ်းမိူဝ်ႈၼႆႉ တူဝ်ၶႃႈ တၢမ်တူဝ်တူဝ်ၶႃႈ ၶႃႈၶႂ်ႈၽိတ်ႈပၢင်း သြႃႇၸၢႆးဢေး တၵုတႃႇ ပုၼ်ႈတႃႇတေၽႄမႅင်ႇ ၼုၵ်ႉၵပတြႃးၽြႃးပဵၼ်ၸဝ်ႈၼၼ်ႉ မိူဝ်ႈလဵဝ်ယူႇၶႃႈ။ ဢဝ်ဢၶိင်ႇဢၢပ်ႈတီႈ သြႃႇၸၢႆးဢေး တၵုတႃႇယူႇၶႃႈ။ သြႃႇၸၢႆးဢေး တၵုတႃႇၼႆႉ မၼ်းတေၼႄႉၼမ်းတူဝ်မၼ်းဢွၼ်တၢင်းၼေႃႈ။ ပေႃးၶႃႈၼႄႉၼမ်းၼႆ ၶႃႈဢမ်ႇႁူႉၼမ်ၶႃႈ။ ႁဵတ်းသင်လႄႈၼႆ ၶႃႈၸႂ်ႉႁူႉမၼ်းၼႆႉ တႄႇဝၼ်းလင်ဢၼ်ၶဝ် မၼ်းလပ်ႉထပ်ႉတႅင်ႇငၢၼ်းလူၺ်ႈၵၼ်တင်း သြႃႇမႃႉၶရႅၼ်းၼႃႇၼၼ်ႉၼႃႇ။ ၶႃႈၼႆႉႁူႉၸၵ်းသြႃႇမႃႉၶရႅၼ်းၼႃႇၼႆႉ ၸဵမ်ဢွၼ်တၢင်းၶဝ်တႅင်ႇငၢၼ်းၶႃႈၼေႃႈ။ ယူႇလႄႈလႄႈ ဝၼ်းတၢင်းလင် သြႃႇတၵုတႃႇ လပ်ႉထပ်ႉၸွမ်းသြႃႇမႃႉၶရႅၼ်းၼႃႇၼႆႉ ၶႃႈႁူႉယူႇၶႃႈ။ ၵူၺ်းၵႃႈ တၢင်းၼၼ်ႉၼၼ်ႉၼႆႉ ဢမ်ႇႁူႉၶႃႈၼေႃႈ။ ယူႇလႄႈလႄႈ မၼ်းၼႆႉပဵၼ်လုၵ်ႈၽႂ် ယႂ်ႇမႃးၸွမ်းၽႂ် ယဝ်ႉၵေႃႈတႅင်ႇငၢၼ်း ယဝ်ႉၵေႃႈသမ်ႉႁဵတ်းသင်ၼႆၵေႃႈ မၼ်းတေၼႄႉၼမ်းပၼ်ႁဝ်းၶႃႈယူႇၶႃႈ။ ယဝ်ႉၵေႃႈ မၼ်းတေၽႄမႅင်ႇပၼ် ၼုၵ်ႉၵပတြႃးၽြႃးပဵၼ်ၸဝ်ႈယူႇၶႃႈ။ ၸေးၸူးယႂ်ႇၶႃႈ။ ဢေႃႈ မႂ်ႇသုင်ၶႃႈ ပီႈၼွင်ႉၵူႈၵေႃႉ တီႈလႆႈငိၼ်းၶႃႈၼေႃႈ။ သဵင် ၶႃႈၵေႃႈယူႇတီႈမိူင်းထႆး ၶႃႈ မိူၼ်တီႈလဵဝ်ၵၼ် တီႈသြႃႇၸၼ်လႅင်း ယူႇၵေႃႉႁိူၼ်းႁိူၼ်းၶႃႈ ပဵၼ်တီႈ Social Life။ ၶႃႈသူင်ႇႁုပ်ႈၵႂႃႇတီႈသြႃႇၸၢႆးလူင် ၸွင်ႇၼႄလႆႈၶႃႈ။ တီႈၼႆႈပဵၼ်ႁုပ်ႈၶွပ်ႈၶူဝ်း လႄႈ ႁုပ်ႈ ၶႃႈ သူင်ႇၼႂ်းၶျႅတ်ႉ။ ၶႃႈ ၽုၺ်ႇဢမ်ႇလႆႈၶႃႈ ၼၼ်ႉၼႃႇ။ ဢေႃႈ ၽုၺ်ႇဢမ်ႇလႆႈၼေႃႈ။ ပဵၼ်ႁၢင်ႈ ပဵၼ်ႁုပ်ႈၶွပ်ႈၶူဝ်း ၶႃႈ ၽုၺ်ႇလႆႈ ၶႃႈ ဝႃႈပဵၼ်တႃႇၽုင်ႇ ပဵၼ်တႃႇၽုင်ႇ ၾႅမ်ႇလီႇ ၾူဝ်ႇတူဝ်ႇ။ ဢေႃႈ ပဵၼ် 4-5 ပီပူၼ်ႉမႃး လႆႈၵႂႃႇႁူပ်ႉသြႃႇမႃႉ ၸၼ်လႅင်း လႄႈ သြႃႇသေႃး တီႈယၢင်ႇၵုင်ႇ ယဝ်ႉၵေႃႈ ႁုပ်ႈၶွပ်ႈၶူဝ်းၶႃႈၼႆႉ ပဵၼ်ႁုပ်ႈ လုၵ်ႈၵေႃႉလဵၵ်ႉ ပႆႇပႃးႁႃႉ လုၵ်ႈၵေႃႉလဵၵ်ႉ တိုၵ်ႉလႆႈလိူၼ် ၶူပ်ႇ 2 လိူၼ် ၵေႃႈ တႄႉမီးသီႇၵေႃႉ ၼႂ်းႁုပ်ႈတီႈၶႃႈသူင်ႇၵႂႃႇၼၼ်ႉၶႃႈၼႃႇ။ ၶႃႈၵေႃႈၸိုဝ်ႈၸၢႆး ပဵၼ်ၵူၼ်းတႆးၶႃႈ။ ပေႃႈၵေႃႈပဵၼ်တႆး မႄႈၵေႃႈပဵၼ်တႆး ၵိူတ်ႇတီႈတၢင်းမိူင်းႁၢင် ပိူင်မိူင်းတူၼ် ၼၼ်ႉၵေႃႈ မိူင်းတူၼ်ၼႃႇၶႃႈ တၢင်းမိူင်းတူၼ် မိူင်းသၢတ်ႇၼႃႇ။ ၶႃႈၵေႃႈ ပဵၼ်လုၵ်ႈၵေႃႉထီႉၵဝ်ႈ လုၵ်ႈၸၢႆး မီးပီႈဢၢႆႈပႅတ်ႇၵေႃႉၶႃႈ။ ၵေႃႈပဵၼ်တၢင်းလီဢၢမ်း တီႈမႄႈၶႃႈ မိူဝ်ႈလဵဝ်ၵေႃႈ တိုၵ်ႉပဵၼ်ပုတ်ႉထၽႃႇသႃႇၶႃႈ။ ၵေႃႈ ယွၼ်းသူးႁႂ်ႈပီႈၼွင်ႉၵေႃႉတီႈယူႇၵူႈတီႈၵူႈတၢင်း သူးတွင်းၽိူဝ်ႇဝၼ်းမႄႈ လႄႈ ပီႈဢၢႆႈ မၢင်ၵေႃႉ ၵမ်ႈၼမ်ပႆႇလႆႈႁူႉၸၵ်းၽြႃးပဵၼ်ၸဝ်ႈ။ မႄႈၵေႃႈၶႂ်ႈၼႆၶႃႈ မိူဝ်ႈၶႃႈ ပေႃႈမႄႈၼႆႉ မီးလုၵ်ႈၼမ်ယဝ်ႉ ယဝ်ႉပဵၼ်ၵမ်ႈၼမ်ပဵၼ်လုၵ်ႈၵူၼ်းၸၢႆး မႄႈသမ်ႉၶႂ်ႈလႆႈလုၵ်ႈယိင်း မႄႈၵေႃႈ လုင်းႁႃႉ ပီႈၼွင်ႉၵေႃႈမွၵ်ႇဝႃႈ ဢဝ် သူ ၶွပ်ႈၶူဝ်းၵေႃႈၽၢၼ် ငိုၼ်းၵေႃႈဢမ်ႇမီးၼမ် လူဝ်ႇယႃႉပႅတ်ႈဢႃႈ လုၵ်ႈၵေႃႉထီႉၵဝ်ႈၼႆႉ ၵေႃႈမႄႈသမ်ႉၶႂ်ႈလႆႈလုၵ်ႈယိင်း ထၢင်ႇဝႃႈပဵၼ်လုၵ်ႈယိင်းၵေႃႈ ၸူမ်းသိူဝ်းတီႈၽြႃးပဵၼ်ၸဝ်ႈလႆႈ ၵၢပ်ႈပၢၼ်ၼၼ်ႉ မီးဢေႃးထရႃးသၢဝ်း ဢမ်ႇႁူႉဝႃႈပဵၼ်ၵူၼ်းၸၢႆးၵူၼ်းယိင်း ၽြႃးပဵၼ်ၸဝ်ႈၵေႃႈ ႁႂ်ႈၶႃႈၵိူတ်ႇမႃး ယဝ်ႉၵေႃႈ မႄႈၵေႃႈႁၵ်ႉၶႃႈ ၵေႃႈတင်ႈၸိုဝ်ႈၶႃႈ ၸၢႆးဢေး။ ၸၢႆးဢေးၵေႃႈ ၵႂၢမ်းမၢႆၶႃႈ ထၢမ်မႄႈ ဢေးၼႆႉ မၢႆၵႂၢမ်းဝႃႈၸိူင်ႉႁိုဝ် မႄႈၵေႃႈ ဢေးၼႆႉပဵၼ်လုၵ်ႈဢၼ်တီႈမႄႈႁၵ်ႉ ၵေႃႈ ၶႃႈၵေႃႈ ၶုၵ်းၸႂ်လႆႈထိုင် ၶုၼ်ႁေႃၶမ်းတႃႇဝိတ်ႉ ၵႂၢမ်းမၢႆၶွင် ၶုၼ်ႁေႃၶမ်းတႃႇဝိတ်ႉၵေႃႈ beloved ၼေႃႈ ပဵၼ်တီႈႁၵ်ႉၶွင်ၽြႃးပဵၼ်ၸဝ်ႈ။ ၵေႃႈ ၶႃႈၵေႃႈႁူႉဝႃႈ ၵႂၢမ်းမၢႆၶွင်ၸိုဝ်ႈၶႃႈၼၼ်ႉ ပဵၼ်တီႈၽြႃးပဵၼ်ၸဝ်ႈသူင်ႇႁွင်ႉၶႃႈ။ လိူဝ်သေၵႃႈ ပီႈဢၢႆႈၶႃႈ တၢႆပႅတ်ႈသီႇၵေႃႉ ၵွၼ်ႇၶႃႈတေၵိူတ်ႇမႃး ယဝ်ႉၵေႃႈ ၶႃႈလိူဝ်ပီႈဢၢႆႈသီႇၵေႃႉ ၵေႃႈ မွၵ်ႈၶႃႈ မွၵ်ႈဢသၢၵ်ႈ 6 ၶူပ်ႇ ဢသၢၵ်ႈၶႃႈ 3 ၶူပ်ႇ ပေႃႈၶႃႈသဵင်ႈၵႂႃႇ ပဵၼ်ယေႃးၵႃႇ TB ပဵၼ်လၢႆမဵဝ်းၶႃႈ။ ယဝ်ႉၵေႃႈ တၢင်းသေယုင်ႇမိူင်းၶဝ် ၶဝ်ၵေႃႈဢမ်ႇပေႃးၶိုတ်းၵၢပ်ႈလႄႈ ပေႃႈၵေႃႈလႆႈသဵင်ႈၵၢင်ႇၵႂႃႇ။ ယဝ်ႉၶႃႈၵေႃႈ မိူဝ်ႈပေႃႈသဵင်ႈၵႂႃႇ ပီႈဢၢႆႈသွင်ၵေႃႉၵေႃႈလႆႈၵႂႃႇ ဢမ်ႇလႆႈယူႇႁိူၼ်း ပီႈဢၢႆႈလူင်ၵေႃႈလႆႈၵႂႃႇ တၢင်းၼႂ်းထိူၼ်ႇၵႂႃႇ တၢင်းမိူင်းထႆးၽွင်ႈႁႂ်ႈၼႆ ယဝ်ႉၵေႃႈ ၶႃႈၵေႃႈယႂ်ႇမႃး မႄႈၵေႃႈဢမ်ႇလႆႈယူႇႁိူၼ်း မႄႈၵေႃႈၵႃႉၶၢႆ မႃးၶၢႆယႃမိူင်းထႆး သိုဝ်ႉၶူဝ်းမိူင်းထႆး မႃးၶၢႆမိူင်းမၢၼ်ႈႁႂ်ႈၼႆ ယဝ်ႉၶႃႈၵေႃႈ ၵမ်ႈၼမ် မိူဝ်ႈလဵၵ်ႉလဵၵ်ႉ ၶႃႈၵေႃႈဢမ်ႇပေႃးတွင်းဝႃႈ ပေႃႈမႄႈၵႂၢမ်းႁၵ်ႉၸိူင်ႉႁိုဝ် ၶႃႈၵေႃႈဢမ်ႇပေႃးလႆႈ ၶႃႈၵေႃႈမွၵ်ႈဢသၢၵ်ႈ 6 ၶူပ်ႇ 7 ၶူပ်ႇ ၶႃႈၵေႃႈ ပဵၼ်လွင်ႈၶႂ်ႈႁၢႆႉမႃး ၶႂ်ႈၵႂႃႇၸွမ်းဢူၺ်းၵေႃႉ ၶႃႈၵေႃႈ တႄႇၸႃႉသုပ်ႇသလိၵ်ႉ ႁႂ်ႈတွင်းႁႂ်ႈသုပ်ႇသလိၵ်ႉၶၢဝ် မႃႇပူဝ်ႇရူဝ်ႇ 1 ဝၼ်းၼႆႉ မွၵ်ႈသွင်ၵွင်ႇၼႆႉႁႃႉ သွင်ၽႅၵ်ႉ ယဝ်ႉၵေႃႈ သုပ်ႇသလိၵ်ႉယဝ်ႉ ၸၢမ်းတူၺ်းယဝ်ႉ ၵိၼ်လဝ်ႈၶၢဝ် ၸၢမ်းၵူႈမဵဝ်းယဝ်ႉၵေႃႈ မိူဝ်ႈၼၼ်ႉၶႃႈၵေႃႈ မိူၼ်ၸိူင်ႉၽြႃးၸဝ်ႈၵေႃႈ တႄႇၸႃႉသူင်ႇႁွင်ႉၵႃႈ မႄႈဝႃႈ မိူဝ်ႈလူဝ်ႇလႆႈပဵၼ်မုၼ်ၸဝ်ႈ ၵေႃႈႁဵတ်းႁႂ်ႈၶႃႈပဵၼ်သၢင်ႇလွင်း 3 ဝၼ်း။ မိူဝ်ႈၶႃႈပဵၼ်သၢင်ႇလွင်းၼၼ်ႉၶႃႈ မိူၼ်ၸိူင်ႉၶႃႈမီးၵႂၢမ်းၾၼ် ဝႃႈၽြႃးၸဝ်ႈ မိူဝ်ႈၼၼ်ႉၶႃႈၵေႃႈဢမ်ႇယုမ်ႇဝႃႈပဵၼ်ၽြႃးၸဝ်ႈ ၸဝ်ႈယေႇသု ၶႃႈၵေႃႈထၢင်ႇဝႃႈပဵၼ်ပေႃႈၶႃႈ တီႈသဵင်ႈၵၢမ်ႇၵႂႃႇၼၼ်ႉမႃး ပဵၼ်ၽီလႄႈမႃးႁွင်ႉၶႃႈ ၶႃႈၵေႃႈၵူဝ် ယဝ်ႉၵေႃႈမွၵ်ႈ 3 ၼႃႇရီ 4 ၼႃႇရီၸဝ်ႉၼႆၶႃႈ ယဝ်ႉၵေႃႈၶႃႈၵေႃႈဝႃႈ ပေႃႈဢၼ်တၢႆၵႂႃႇၼၼ်ႉမႃးႁွင်ႉၶႃႈ ၶႃႈၵေႃႈတေတၢႆ မိူဝ်ႈၼၼ်ႉၶႃႈသမ်ႉပဵၼ်ယေႃးၵႃႇ ပဵၼ် မီးလူမ်းၼၢဝ် ႁႅင်းၼႃႇ ၶႃႈၵေႃႈဢမ်ႇယၢမ်ႈပဵၼ် ယဝ်ႉၵေႃႈမၼ်းသၼ်ႇလႄႈၵတ်း ဢမ်ႇယၢမ်ႈပဵၼ်ဝႃႈ ယဝ်ႉၵေႃႈ မႄႈၵေႃႈၸၢင်ႈလူတ်ႉ ဢဝ်လူတ်ႉမႃးသူင်ႇတီႈႁူင်းယႃတီႈမိူင်းထႆး ယဝ်ႉၵေႃႈ ၽိူဝ်ႇၶႃႈမႃးႁူႉထႅင်ႈၵေႃႈ ပဵၼ် မေႃၶဝ် သြႃႇဝုၼ်ၶဝ်မွၵ်ႇဝႃႈပဵၼ် မႃႇလႃႇရီႇယႃႇၼေႃႈ ပဵၼ်ၼၢဝ်ၼူၵ်ႉ ဢၼ်ၶဝ်ဝႃႈၼၼ်ႉ ယဝ်ႉၵေႃႈ ၽိူဝ်ႇၶႃႈၶိုၼ်ႈႁူင်းယႃႁၢႆယဝ်ႉ ၽြႃးၸဝ်ႈၵေႃႈသူင်ႇပီႈဢၢႆႈၶႃႈ ပီႈဢၢႆႈထႅင်ႈၵေႃႉၼိုင်ႈ မွၵ်ႇမႃး မွၵ်ႇဝႃႈ တီႈၵဵင်းမႆႇၼၼ်ႉ မီးႁိူၼ်းလုၵ်ႈဢွၼ်ႇ မိတ်ႉသျၼ်ႇၼႃႇရီႇ ပဵၼ်သြႃႇတႆး သြႃႇတေးဝိတ်ႉၶႃႈၼေႃႈ သြႃႇတႆးလူင်ႁူႉၸၵ်း လႄႈ သြႃႇၽေႃးလႃႉ ပဵၼ်ၵူၼ်းဢမေႇရိၵၼ်ႇ ပဵၼ်မိတ်ႉသျၼ်ႇၼႃႇရီႇ တႄႇၸႃႉႁိူၼ်းလုၵ်ႈဢွၼ်ႇၵူၼ်းတႆး တီႈၵဵင်းမႆႇၼႆႉၵေႃႈ ၸွင်ႇမႂ်းၶႂ်ႈၵႂႃႇႁဵၼ်းလိၵ်ႈၼႄႇ ပီႈဢၢႆႈၶႃႈၵေႃႈ မိူဝ်ႈၼၼ်ႉၶႃႈ မွၵ်ႈဢသၢၵ်ႈ 7 ၶူပ်ႇ လႄႈၵေႃႈ လွင်ႈယၢဝ်းပဵၼ်ၵွတ်ႇၵေႃႈ ၶႃႈၵေႃႈလႆႈၵႂႃႇတီႈၼၼ်ႈ။ မိူဝ်ႈၼၼ်ႉၶႃႈၵေႃႈ တိုၵ်ႉထၢၵ်ႈပဵၼ်မုၼ်ၸဝ်ႈယဝ်ႉ ၶႃႈၵေႃႈ ပႃးၸႂ်လွင်ႈ ပုတ်ႉထၽႃႇသႃႇ ၶႃႈၵေႃႈ ၵႂႃႇႁေႃးတြႃး ၵျွင်းၼၼ်ႉလီ ၵျွင်းၼၼ်ႉလီ ၸဝ်ႈဝုၼ်းၸုမ်ႉ ၸဝ်ႈႁႅင် ၶႃႈၵေႃႈလၢတ်ႈထိုင်ၶဝ်တင်းသဵင်ႈ ၽိူဝ်ႇမွၵ်ႈ 5-6 လိူၼ် ၶဝ်ၵေႃႈလၢတ်ႈထိုင်လွင်ႈၸဝ်ႈယေႇသု လၢတ်ႈထိုင်လွင်ႈၽြႃးပဵၼ်ၸဝ်ႈတင်းသဵင်ႈလႄႈ မွၵ်ႈလိူၼ်ထီႉ 6 ၼႆႉ ၶႃႈၵေႃႈ ၽၼ်ထႅင်ႈၶႃႈ မွၵ်ႈ 3 ၼႃႇရီ 4 ၼႃႇရီ တၢင်းၼႂ်းၸဝ်ႉၼႆႉ ၽၼ် မိူဝ်ႈဢွၼ်တၢင်းၶႃႈ ၽၼ်ပဵၼ်ပေႃႈၼၼ်ႉ ပေႃႈၵေႃႈမႃးလၢတ်ႈၶႃႈ ၸိူင်ႉၼႆ မွၵ်ႇဝႃႈ ၸႂ်ႈ ၼႆႉပဵၼ်ပေႃႈၼႃႇ မႃးၸွမ်းၵဝ်လႄႈ ဢၼ်ၶႃႈၵေႃႈၵူဝ် ၶႃႈၵေႃႈထၢင်ႇပဵၼ်ၽီ ၽိူဝ်ႇမႃးထိုင်ႁူႉလွင်ႈၸဝ်ႈယေႇသုယဝ်ႉ ပဵၼ်ၶေႃႈၵႂၢမ်းဢၼ်လဵဝ်ၵၼ် မွၵ်ႇဝႃႈ ၸႂ်ႈ ၼႆႉပဵၼ်ပေႃႈ မႃးၸွမ်းၵဝ်လႄႈ ဢၼ်ၶႃႈၵေႃႈထၢမ်သြႃႇတေးဝိတ်ႉ တီႈၽုတ်ႉပၢတ်ႇ တီႈႁိူၼ်းၸဝ်ႈၶဝ်ၼၼ်ႉၼႃႇ ၵေႃႈဝႃႈ မွၵ်ႈဢသၢၵ်ႈ 7 ၶူပ်ႇပၢႆ ဝႃႈ သြႃႇ ၼႆႉပဵၼ်ၸဝ်ႈယေႇသု ဢၼ်တီႈသြႃႇႁဝ်း ၶႆႈၼႄၼၼ်ႉႁႃႉ ၶႃႈၵေႃႈၶႂ်ႈပၢင်းႁႂ်ႈ ၸဝ်ႈယေႇသုၼႆႉ မႃးယူႇၼႂ်းႁူဝ်ၸႂ်ၶႃႈ။ ၶႃႈၶႂ်ႈဢဝ်ဢသၢၵ်ႈၶႃႈၼႆႉပၼ် ၽြႃးပဵၼ်ၸဝ်ႈ ၸဝ်ႈယေႇသု။ တႄႇမိူဝ်ႈၼၼ်ႉမႃး ၶႃႈၵေႃႈလႆႈႁပ်ႉဢဝ်ၸဝ်ႈယေႇသုလႄႈ ပဵၼ်ၽူႈယုမ်ႇယမ် ပဵၼ်ၶရိတ်ႉယၢၼ်ႇမႃး ယဝ်ႉၵေႃႈ လႆႈႁူႉ လႆႈႁဵၼ်း လွင်ႈၶေႃႈၵႂၢမ်းၽြႃးပဵၼ်ၸဝ်ႈမႃး တေႃႇထိုင်မိူဝ်ႈလဵဝ်ၶႃႈ။ ယဝ်ႉၵေႃႈ လႆႈႁဵၼ်းႁၼ်တၢင်းလီဢၢမ်းလၢႆမဵဝ်း လႄႈၵေႃႈ လႆႈႁဵၼ်းၸူၼ်ၶႃႈ မိူဝ်ႈၼၼ်ႉၶႃႈၵေႃႈလႆႈ ဢမ်ႇလႆႈၶဝ်ႈႁူင်းႁဵၼ်း ၵွပ်ႈပိူဝ်ႈႁဝ်းပဵၼ်ၵူၼ်းတႆး ႁဝ်းဢမ်ႇမီးဝတ်းထႆး ပိူဝ်ႈလႆႈၶဝ်ႈမႃးၵေႃႈ ဢသၢၵ်ႈ 9 ၶူပ်ႇပၢႆ တိုၵ်ႉၶဝ်ႈႁဵၼ်းတၼ်းၼိုင်ႈ မၼ်းၵေႃႈဢမ်ႇတၼ်းပိူၼ်ႈၼႃႇ။ ၶဝ်ၵေႃႈသူးတွင်း ၶဝ်ၸဝ်ႈၵေႃႈၸွႆႈထႅမ်ၶႃႈတႄႉ ၶႃႈၵေႃႈသွပ်ႇလႆႈတီႈၼိုင်ႈမႃး ၵူႈၸၼ်ႉၵူႈၸၼ်ႉၼႆႉၵေႃႈ တီႈဢမေႇရိၵႃႇ တီႈ South Dakota ၵေႃႈပၼ် scholarship ၶႃႈ မွၵ်ႈ 100,000 100,000 US dollar ၼႃႇ ႁႂ်ႈၶႃႈ ၵႂႃႇႁဵၼ်းပဵၼ် လုၵ်ႈႁဵၼ်းမေႃ ပဵၼ် တႃႇတေမႃးပဵၼ်သြႃႇဝုၼ်ႇ တၢင်းမိူင်းထႆးႁႃႉ မိူင်းမၢၼ်ႈၵေႃႈယဝ်ႉ ၶဝ်တေၸွႆႈႁဵတ်းပၼ်ၶလိၼိၵ်ႉ ႁဵတ်းပၼ်ၸိူင်ႉၼႆ ၶဝ်ၵေႃႈ လႆႈၵႂႃႇႁဵၼ်းၼွၵ်ႈမိူင်း တႃႇဢိၼ်းဢၢၼ်း တႃႇတေႁဵၼ်းၽၢႆႇမေႃၼႆႉ ႁႂ်ႈယဝ်ႉမွၵ်ႈ 8 ပီထိုင် 10 ပီၼႃႇ။ မိူဝ်ႈၶႃႈၵႂႃႇပီထီႉၼိုင်ႈ ယူႇတီႈဢမေႇရိၵႃႇ ၶဝ်ၵေႃႈႁူႉဝႃႈ ၽြႃးပဵၼ်ၸဝ်ႈသူင်ႇႁွင်ႉၶႃႈ ႁႂ်ႈယူႇတီႈၼႂ်းၵၢၼ်ငၢၼ်းၽြႃးပဵၼ်ၸဝ်ႈ ၶႂ်ႈႁဵၼ်းမေႃယႃ ပေႃးလႆႈႁဵၼ်းယဝ်ႉပီၼိုင်ႈ ၶႃႈၵေႃႈၶိုၼ်းပွၵ်ႈမႃး ၶႃႈၵေႃႈလႆႈႁဵၼ်းတေႃႇ မႃးတီႈၵဵင်းမႆႇယဝ်ႉ ၶႃႈၵေႃႈၶဝ်ႈႁူင်းႁဵၼ်းၵျၢမ်းလိၵ်ႈ။ မိူဝ်ႈၶႃႈၶဝ်ႈႁူင်းၵျၢမ်းလိၵ်ႈပီသွင်ၼႆႉၶႃႈ ၵေႃႈလႆႈထူပ်းၵၼ်တင်း မႄႈၶႃႈမိူဝ်ႈလဵဝ် ၼၢင်း သြႃႇၶရၼႃႇ တီႈသြႃႇမႃႉၸၼ်လႅင်း ႁူႉၸၵ်းဢွၼ်တၢင်းၼၼ်ႉၼႃႇ။ ၵေႃႈသြႃႇမႃႉတင်းသြႃႇသေႃးၵေႃႈ လႆႈသူးတွင်းၽိူဝ်ႇပၼ် ၵေႃႈၵျေးၸူးယႂ်ႇၼမ်ၼမ်တႄႉၶႃႈ။ ၵေႃႈဝႃႈသူးတွင်းၽိူဝ်ႇပၼ် ၽၢႆႇမႄႈၶႃႈလႄႈ ၶႃႈလႆႈထူပ်းၵၼ်လႄႈ လႆႈ မိူဝ်ႈၼၼ်ႉၶႃႈၵေႃႈဢမ်ႇႁူႉ ၵေႃႈမႄႈၶႃႈ ပေႃႈၽၢႆႇမႄႈၶႃႈၼႆႉ ပဵၼ်သြႃႇယၢင်းၶႃႈၼေႃႈ။ ယဝ်ႉၵေႃႈ ၽၢႆႇမႄႈႁမ်ႉပဵၼ် ၵူၼ်းၸၢဝ်းၶိူဝ်းဢေႃႉသထရေးလီးယႃး ပေႃႈၽၢႆႇမႄႈၶႃႈၵေႃႈ ဢမ်ႇပေႃးၶႂ်ႈမၼ်ႈၸႂ်ဝႃႈ ၵေႃႈၶႃႈၵေႃႈပဵၼ်ၵူၼ်းတႆး ၶႃႈပဵၼ်ၵူၼ်းယၢင်း တႃႇတေႁဵတ်းၵၢၼ်ၼႆႉ ဢႅပ်ႇတေဢမ်ႇၶဝ်ႈၵၼ်လႆႈႁႃႉ ပေႃႈၵေႃႈမႆႈၸႂ်ၼႃႇ။ ဝၢႆးလင်မႃး သြႃႇၶဝ်သူးတွင်းလၢႆၵေႃႉ ၵေႃႈၽြႃးပဵၼ်ၸဝ်ႈပၼ်ၵႂၢမ်းၼိမ်ၸႂ် ၶဝ်ၵေႃႈလႆႈတႅင်ႇငၢၼ်းၵၼ် ၼႂ်းပီ 2012 တႅင်ႇတီႈဢေႃႉသထရေးလီးယႃးၶႃႈ။ ယဝ်ႉၵေႃႈ ၽိူဝ်ႇတႅင်ႇငၢၼ်းလႆႈပီၼိုင်ႈ မွၵ်ႈ ဢမ်ႇပႆႇတၼ်းလႆႈပီၶႃႈ မွၵ်ႈ 6 လိူၼ် 7 လိူၼ် ၽြႃးပဵၼ်ၸဝ်ႈၵေႃႈ ဢွၼ်လွၼ်ႉၵေႃႉၼႆႉ ၸိုဝ်ႈ ၵေႃႉယႂ်ႇၶႃႈၶဝ် တီႈၼႂ်းႁုပ်ႈၼၼ်ႉၶႃႈၼႃႇ ၸိုဝ်ႈၵျေႃးသျူဝ်ႇ လႆႈမိူဝ်ႈၼၼ်ႉ မွၵ်ႈလႆႈ 4 လိူၼ်ပၢႆ ႁိမ်း 5 လိူၼ် တူဝ်လဵၵ်ႉၼႃႇႁႃႉ မွၵ်ႈ 2 ၵီႇလူဝ်ႇပၢႆၶႃႈယဝ်ႉ။ ပေႃႈမႄႈမၼ်းၼႆႉ ၵေႃႉဢၼ်ၽၢၵ်ႇၶႂႃၶႃႈ ဢၼ်သိူဝ်ႈသီၼမ်ႉတၢၼ်ႇၼၼ်ႉၼႃႇ ဢၼ်ၶႃႈဢုမ်ႈဝႆႉၼၼ်ႉ ပဵၼ်ၵျေႃးသျူဝ်ႇ ၶႃႈၵေႃႈလႆႈမႃးမွၵ်ႈ 4 လိူၼ်ပၢႆ ယဝ်ႉၵေႃႈ ၶဝ်ၵေႃႈၵႂႃႇႁပ်ႉ ႁႂ်ႈၸွႆႈမႃး ႁႂ်ႈႁႃႁိူၼ်းပၼ်မၼ်းၼႆ ၵမ်းၼႆႉ မၼ်းၵေႃႈယူႇလီ 2-3 လိူၼ် ၶဝ်ၵေႃႈၶဝ်ႈႁူင်းယႃ ဢွၵ်ႇႁူင်းယႃ ယဝ်ႉၵေႃႈ ၽြႃးပဵၼ်ၸဝ်ႈၵေႃႈ တုမ်ႉတိူဝ်ႉၸႂ်ၶႃႈလႄႈ မႄႈၶႃႈဝႃႈ ၵဵပ်းဢဝ်မၼ်းပဵၼ်လုၵ်ႈၸၢႆးလႄႈၼႆ ၶဝ်ၵေႃႈလႆႈၵဵပ်းဢဝ်မၼ်းပဵၼ် ၶဝ်ၵေႃႈတင်ႈၸိုဝ်ႈမၼ်း ၵျေႃးသျူဝ်ႇ ၸိုဝ်ႈတႄႉတႄႉမၼ်း သေႃးၽေႃး ပဵၼ်လုၵ်ႈ ပဵၼ်ၵူၼ်းယၢင်းမိူၼ်ၵၼ်ၶႃႈ ၵူၼ်းၵရိၼ်ႇ ၶဝ်ၵေႃႈလႆႈ 6 လိူၼ်ပၢႆ တႅင်ႇငၢၼ်းၵၼ်လႆႈမႂ်ႇမႂ်ႇ ယဝ်ႉၵေႃႈ ဢမ်ႇၸႂ်ႈၸွမ်းၽႅၼ်ၵၢၼ်ၶဝ်ၶႃႈၼေႃႈ။ ယဝ်ႉၵေႃႈ ပေႃးပီပၢႆ ပီၶိုင်ႈ မွၵ်ႈပီ 6 လိူၼ်ၼႆႉ ၶဝ်ၵေႃႈမီးၼွင်ႉဢွၼ်ႇၵေႃႉထီႉၼိုင်ႈ ၼွင်ႉၶေႇလပ်ႉၼေႃႈ။ ဢွၼ်တၢင်းၶေႇလပ်ႉၼႆႉ ၶဝ်ၵေႃႈပဵၼ် မီးတွင်ႉဝႆႉမွၵ်ႈ 2-3 လိူၼ်ၶႃႈ။ ယဝ်ႉၵေႃႈ လူႉၵႂႃႇ ၶဝ်ၵေႃႈဢမ်ႇႁူႉဝႃႈ ပဵၼ်ၵူၼ်းၸၢႆး ပဵၼ်မႄႈယိင်း။ ယဝ်ႉၵေႃႈ ၽိူဝ်ႇၶဝ်ၵေႃႈမီးၶေႇလပ်ႉ ၵေႃႈမီးၵျေႃးသျူဝ်ႇ မီးၶေႇလပ်ႉ သွင်ၵေႃႉ တီႈၼႂ်းၵျၢမ်းလိၵ်ႈ တီႈၶဝ်ၵေႃႈၵိူတ်ႇ။ ယဝ်ႉၵေႃႈ ၶေႇလပ်ႉမႃးမွၵ်ႈ 2 ပီပၢႆ ယဝ်ႉၵေႃႈမီးတႃႇဝိတ။ တႃႇဝိတပဵၼ် ဢွၼ်တၢင်းၶဝ်ထၢင်ႇဝႃႈ တေပဵၼ်ၵူၼ်းၸၢႆးၶႃႈ တေတင်ႈမႃးတႃႇဝိတ်ႉ ၵေႃႈပဵၼ်မႄႈယိင်းၵေႃႈ ပဵၼ်တႃႇဝိတၵေႃႈပဵၼ်ၸိုဝ်ႈၼၢင်းယိင်း ၵေႃႈပဵၼ်ၸိုဝ်ႈတေႇဝိတ်ႉၼႃႇၶႃႈ။ ယဝ်ႉၵေႃႈ ၵေႃႉသုတ်းထၢႆႉ ပီ 2020 ၼေႃႈ တီႈၼႂ်းပီၶူဝ်ႇဝိတ်ႉၼႆႉ ၶဝ်ၵေႃႈမီးထႅင်ႈၵေႃႉၼိုင်ႈ ၸိုဝ်ႈၼွင်ႉဢႃႇတၼ်ႇ။ ဢႃႇတၼ်ႇၵေႃႈလႆႈ မိူဝ်ႈလဵဝ်လႆႈ 1 ၶူပ်ႇ 3 လိူၼ်ပၢႆ တေႁိမ်း 4 လိူၼ်ၶႃႈ။ ယဝ်ႉၵေႃႈ ဢႃႇတၼ်ႇၵေႃႈပဵၼ်ၽွၼ်းလီ ပၼ်တႃႇၶဝ်ၶဝ် တႄႉတႄႉဝႃႈဝႃႈ ၵွပ်ႈပိူဝ်ႈပဵၼ်ပီတီႈၶဝ်ၶဝ်ႁပ်ႉၵၢၼ်ငၢၼ်း ပဵၼ်ႁူင်းႁဵၼ်းၵျၢမ်းလိၵ်ႈၸွမ်း ပဵၼ်လၢႆးၵၢၼ် ပိုၼ်ၶၢဝ်ႇငၢဝ်း တြႃးၶွင်ၽြႃးပဵၼ်ၸဝ်ႈၸွမ်း လၢႆမဵဝ်း ၶဝ်ၵေႃႈႁပ်ႉမႃးမွၵ်ႈ 10 ပီပၢႆ ၶႃႈတင်းမႄႈၼၢင်းၶႃႈ လႄႈ ၶဝ်ၵေႃႈႁဵတ်းလၢႆပရူဝ်ႇၵျႅၵ်ႉလၢႆမဵဝ်း ႁဵတ်းတိုၵ်း ႁဵတ်း ၸွႆႈထႅမ်မႄႈလုၵ်ႈဢွၼ်ႇ လႄႈ မီး သမ်ႇမႃႇၵျၢမ်းလိၵ်ႈ မီးလုၵ်ႈႁဵၼ်း မီးလၢႆမဵဝ်း ၶဝ်ၵေႃႈႁဵၼ်းမႃး ၽိူဝ်ႇ 10 ပီ ၶဝ်ႁဵတ်းပရူဝ်ႇၵျႅၵ်ႉယႂ်ႇ ႁဵတ်းႁိူၼ်းယဝ်ႉ ၶႃႈၸဝ်ႈၵေႃႈ တူင်ႉတိုၼ်ႇမၼ်းၶႃႈလႄႈ မႄႈၼၢင်းၶဝ် ႁႂ်ႈဢဝ်ၵူႈၸုပိူင်ၼႆႉ ပၼ်ထိုင်ၽြႃးၸဝ်ႈ လႄႈ ႁႂ်ႈသူပႆၸွမ်းၵႂၢမ်းယုမ်ႇမၢတ်ႈ လႄႈ ပႆဢွၵ်ႇၵႂႃႇ ယႃႇပေဢဝ်ဢီႈသင် ယႃႇပေ ၶႃႈၵေႃႈ ငိုၼ်းၵေႃႈဢမ်ႇမီး ၼႂ်းပီ 2020 ၼေႃႈ ငိုၼ်းၵေႃႈဢမ်ႇမီး ၶႃႈၵေႃႈ ၵဵပ်းငိုၼ်းလႆႈမွၵ်ႈ ငိုၼ်းသုၼ်ႇတူဝ် တႃႇတေၵႂႃႇၸဝ်ႈႁိူၼ်းယူႇ ယဝ်ႉၵေႃႈ ၶႃႈၵေႃႈ မီးမႄႈလုၵ်ႈဢွၼ်ႇဝႆႉမွၵ်ႈ 10 ၵေႃႉ ယဝ်ႉ လုၵ်ႈဢွၼ်ႇမၢင်ၵေႃႉၵေႃႈ ဢမ်ႇပႆႇၵိူတ်ႇ 7 8 လိူၼ်ၼႆႉ ယူႇၼႂ်းတွင်ႉမႄႈ ယဝ်ႉ မၢင်ၵေႃႉၵေႃႈ ၵိူတ်ႇယဝ်ႉ လိူၼ်ပၢႆ 2 လိူၼ် ၵေႃႈမီးတင်းမူတ်း 10 ပၢႆၵေႃႉ တင်းလုၵ်ႈဢွၼ်ႇၼႆႉ ၶဝ်ၵေႃႈဝႃႈ တေၵႂႃႇတၢင်းလႂ်ၵေႃႈ ဢမ်ႇပႆႇႁူႉ မိူၼ်ၽြႃးပဵၼ်ၸဝ်ႈၵေႃႈ ၵွၼ်ႇၶႃႈၵေႃႈ တေဢွၵ်ႇၵႂႃႇၼႆႉ ၶႃႈၵေႃႈ သူးတွင်း ဢူတ်းၶဝ်ႈဢူတ်းၼမ်ႉ ၸွမ်းၵၼ်မွၵ်ႈ 7 ဝၼ်းၼႆႉၼေႃႈ။ ဝၼ်းထီႉ 7 ၽြႃးပဵၼ်ၸဝ်ႈၵေႃႈ လၢတ်ႈၼႄ တီႈၼႂ်းမူႇၸုမ်းၶဝ် ၶဝ်ဝႃႈ ပဵၼ်ၶၢဝ်းယၢမ်း ဢၼ်တီႈၶဝ်လႆႈပႆဢွၵ်ႇၵႂႃႇ မိူၼ်ၸိူင်ႉၼင်ႇ ဢႃႇပြႃႇႁၢမ်ႇ ပႆဢွၵ်ႇၵႂႃႇ တီႈဢၼ်တီႈမၼ်းဢမ်ႇႁူႉ ၶႃႈၵေႃႈ ပႆၸွမ်းႁဵတ်းၼႆ ယဝ်ႉၵေႃႈ ၽြႃးပဵၼ်ၸဝ်ႈ ပၼ်ထိုင်ၵႂၢမ်းၵတိၶွင်မၼ်းၸဝ်ႈ တီႈၼႂ်းၶေႃႈၵႂၢမ်း ဢၢႆႇၸေႇယႃႇၼေႃႈ ဢၢႆႇၸေႇယႃႇၼႆႉ တေဝႃႈႁိုဝ် ၵႂၢမ်းတႆးၼႆႉ ဢၢႆႇၸေႇယႃႇ ၶေႃႈယႂ်ႇ ၶေႃႈၶၼ်လူင် 41 ၶၼ်ဢွၼ်ႇ 18 ႁႃႉ မွၵ်ႇဝႃႈ ၵဝ်တေႁဵတ်းႁႂ်ႈ ၼမ်ႉလုၵ်ႉတီႈၼႂ်းဢၼ်မီးၼမ်ႉ တီႈႁႅင်ႈ ႁႂ်ႈမီးၼမ်ႉမႃး။ ၽြႃးၸဝ်ႈၵေႃႈ ပၼ်ၵတိၸိူင်ႉၼႆ ႁႂ်ႈႁဝ်းလႄႈ ႁဝ်းၶႃႈလႄႈ တင်းမႄႈလႄႈ တင်းမူႇၸုမ်း မွၵ်ႈသီႇႁႃႈၵေႃႉ ဢၼ်ပဵၼ်သတၢပ်ႉႁဝ်းၶဝ်ၵေႃႈ လႆႈပႆဢွၵ်ႇတီႈၵဝ်ႇလႄႈ ဢၢပ်ႈတီႈၵဝ်ႇ တင်းမူတ်းတင်းသဵင်ႈ ပၼ်ၽၢႆႇပေႃႈၶႃႈလႄႈ ၽၢႆႇၼွင်ႉသၢဝ် ၽၢႆႇပီႈၼွင်ႉၵူႈၵေႃႉလႄႈ ၶဝ်ၵေႃႈ ပႆဢွၵ်ႇမႃး ဢမ်ႇႁူႉဝႃႈ တေၵႂႃႇတၢင်းလႂ် ၵေႃႈသူးတွင်း ယဝ်ႉၵေႃႈ မႃးၺႃးတီႈလိၼ်ဢၼ်ၼိုင်ႈ တီႈၶဝ်ၵေႃႈ ယူႇတီႈသႅမ်ႇမႃး ယူႇၼႂ်းၸွမ်းလႄႈ ၽိူဝ်ႇမႃးႁူပ်ႉသႂ်ႇၸဝ်ႈၶွင်ဝႃႈ သူလူဝ်ႇလႆႈပၼ်ႁဝ်းမွၵ်ႈလၢၼ်ႉၼိုင်ႈ ယဝ်ႉႁဝ်းၸင်ႇ ႁဝ်းတေပၼ်တီႈလိၼ်သူယူႇ တင်းမူတ်းၼႆႉ မွၵ်ႈ 6 လၢၼ်ႉ။ ၶႃႈၵေႃႈ သူးတွင်းၼႆႉ လၢတ်ႈၸဝ်ႈၶွင်ဝႃႈ ႁဝ်းဢမ်ႇမီးငိုၼ်းသေဝၢတ်ႇ ၵေႃႈသူးတွင်းမွၵ်ႈ 3 ဝၼ်းၼႆႉ ၽြႃးၸဝ်ႈၵေႃႈ ႁဵတ်းတၢင်းလီဢၢမ်း ၶဝ်ၵေႃႈမီးငိုၼ်းမႃးလၢၼ်ႉၼိုင်ႈ ၶဝ်ၵေႃႈ ၵႂႃႇမတ်ႉၸမ်ဝႆႉ ၵႂႃႇတီႇပွတ်ႉသိတ်ႉဝႆႉၶႃႈၼေႃႈ။ ယဝ်ႉၵေႃႈ မွၵ်ႈ မၼ်းပၼ်ၶၢဝ်းယၢမ်းႁဝ်းမွၵ်ႈ 6 လိူၼ် တႃႇတေသိုဝ်ႉဢဝ်တီႈလိၼ်တင်းမူတ်း။ ယဝ်ႉၵေႃႈ ၶဝ်ၵေႃႈ မၼ်းပဵၼ်လႆႈ ၵွပ်ႈပိူဝ်ႈတိုၵ်ႉပဵၼ်ၶူဝ်ႇဝိတ်ႉ ၸိူဝ်းၸဝ်ႈၼွၵ်ႈမိူင်းႁႃႉ ဢူၺ်းၵေႃႉၶဝ်ၵေႃႈ ႁူႉၸၵ်းၵေႃႈ မၢင်ၵေႃႉၵေႃႈ ၵၢၼ်ၵေႃႈ လူဝ်ႇလႆႈလူႉသုမ်း ၵွပ်ႈပိူဝ်ႈၶူဝ်ႇဝိတ်ႉမႃး မၢင်ၵေႃႉၵေႃႈ ၸိူဝ်းၸဝ်ႈၵေႃႈလႆႈ တရွပ်ႉၶဝ် ၸိူဝ်းၸဝ်ႈၵေႃႈ တေဢမ်ႇၸွႆႈထႅမ်ၶဝ် ၶဝ်လႆႈ ၶဝ်ၵေႃႈ တင်းမႄႈၼၢင်းၵေႃႈ သူးတွင်း ၵေႃႈယုမ်ႇတီႈၼႂ်းၵႂၢမ်းၵတိၶွင်ၽြႃးပဵၼ်ၸဝ်ႈ ဝႃႈမၼ်းၸဝ်ႈတေႁဵတ်းႁႂ်ႈလွင်ႈဢၼ်ပဵၼ်လႆႈ ႁႂ်ႈပဵၼ်လႆႈ။ ၶဝ်ၵေႃႈသူးတွင်းၵႂႃႇမွၵ်ႈလိူၼ် 3 လိူၼ် မွၵ်ႈ 4 လိူၼ် ၶဝ်ႈမႃး ငိုၼ်းၶဝ်ၵေႃႈ ဢမ်ႇပႆႇလႆႈမီးဝႃႈ ၽြႃးပဵၼ်ၸဝ်ႈၵေႃႈ တူင်ႉတိုၼ်ႇႁူဝ်ၸႂ်ၶႃႈ လႄႈမွၵ်ႇဝႃႈ ဢဝ်ဢၼ်တီႈသူႁၵ်ႉသေပိူၼ်ႈ ပၼ်ၵဝ်လႄႈ ၵဝ်တေႁဵတ်းမိူၼ်ၸိူင်ႉၼင်ႇ ပႃသွင်တူဝ် ၶဝ်ႈမုၼ်းႁႃႈၵွၼ်ႈ ၶဝ်ၵေႃႈဢဝ် ၶႃႈၵမ်ႉၵဵဝ်ႇၶီႇမေႃႇတေႃႇသၢႆႇ ၶႃႈမီးသိူဝ်ႈၼႃ ၼင်ၶႅမ်ႉၶႅမ်ႉဢၼ်ၼိုင်ႈ ယဝ်ႉၵေႃႈမီးမၢၵ်ႇၶူဝ် လႄႈမီးၵီႇတႃႇၶႃႈ တင်းမီးပႄႇသ်ၵီႇတႃႇ မၼ်းၸဝ်ႈၵေႃႈမွၵ်ႇဝႃႈ ဢဝ်ပၼ်ၵဝ်လႄႈ ၵဝ်တေႁဵတ်းတၢင်းလီဢၢမ်း ၶႃႈၵေႃႈသႂ်ႇဝီႇတီႇဢူဝ်ႇ ပွတ်းပွတ်း တႄႉဝႃႈ ၽႂ်ၶႂ်ႈမီးၼမ်ႉၸႂ် ၶႂ်ႈၸွႆႈထႅမ် ၶဝ်ၵေႃႈ ၼႆႉပဵၼ်လွင်ႈဢၼ်ၶႃႈႁၵ်ႉသေပိူၼ်ႈ ၵူၺ်းၵႃႈ ၶၼ်မၼ်းယႂ်ႇသေ မၼ်းပဵၼ် သႅၼ်ႇတီႇမႅၼ်ႇတႄႇ ၶွင်ၶႃႈ ဢၼ်တီႈၶႃႈႁၵ်ႉၼႂ်းၸႂ်လႄႈ ၽြႃးၸဝ်ႈၵေႃႈ တုမ်ႉတိူဝ်ႉႁူဝ်ၸႂ်ၵူၼ်း ႁႂ်ႈၶႃႈႁဵတ်းဝီႇတီႇဢူဝ်ႇၵႂႃႇ ပႆႇထိုင်လၢႆဝၼ်းၶႃႈ။ ၵူႈၵေႃႉသူင်ႇၶေႃႈၵႂၢမ်းမႃး သူင်ႇ ၵေႃႉၼိုင်ႈတေၸွႆႈ 100,000 ၵေႃႉၼိုင်ႈတေၸွႆႈ 300,000 400,000 တင်းမူတ်းတင်းသဵင်ႈ လွင်ႈယၢဝ်းပဵၼ်ပွတ်းၵေႃႈ မွၵ်ႈ ထိုင်သၢမ်ဝူင်ႈၶႃႈၼေႃႈ။ ၶႃႈၵေႃႈလႆႈငိုၼ်းမွၵ်ႈႁိမ်း 6 လၢၼ်ႉ ၶႃႈၵေႃႈသိုဝ်ႉတင်းမူတ်းတင်းသဵင်ႈ ပဵၼ်ၼီႈသေဝၢတ်ႇၶႃႈ ပဵၼ်ၼီႈသေတေႃႇလႃႇ ယဝ်ႉပဵၼ်တၢင်းလီဢၢမ်းၶွင်ၽြႃးၸဝ်ႈတႄႉတႄႉ မိူၼ်ၸိူင်ႉၼင်ႇ ၶေႃႈၵႂၢမ်းၵတိမၼ်းၸဝ်ႈ တီႈၼႂ်းဢေႇသႃႇယႃႇ 41 ၶေႃႈ 18 မွၵ်ႇဝႃႈ မၼ်းၸဝ်ႈတေႁဵတ်းၸိူင်ႉၼၼ်။ ယဝ်ႉသဵင်ႈၵႃႈ ၼမ်သေၼၼ်ႉ မိူဝ်ႈလဵဝ်ၶႃႈၵေႃႈ လႆႈႁဵတ်းတီႈပဵၼ်ၵျွင်းတီႈယွင်ႈယေႃး ယဝ်ႉၵေႃႈႁဵတ်းလၢႆမဵဝ်း ႁူဝ်ၸႂ်ၶႃႈၵေႃႈ လႆႈ လႆႈပၼ်ၶၢဝ်ႇငၢဝ်းၽြႃးပဵၼ်ၸဝ်ႈ တီႈၵိူင်ႇၼႆႉဝၢၼ်ႈၼႆႉ ၵေႃႈမီးလၢႆၵေႃႉၶႃႈ။ မၢင်ၵေႃႉပဵၼ်ၵူၼ်းယေႇရမၼ်း မၢင်ၵေႃႉပဵၼ်ၵူၼ်းပူဝ်ႇလႅၼ်ႇ ၶဝ်မႃးႁၼ်တီႈၼႆႈ ၶဝ်ၵေႃႈ ၶဝ်မႃးၵေႃႈဢမ်ႇႁူႉၸၵ်းၽြႃးပဵၼ်ၸဝ်ႈ ၶဝ်ၵေႃႈဢမ်ႇယၢမ်ႈပၼ်ထိုင်ၶေႃႈၵႂၢမ်းၽြႃးပဵၼ်ၸဝ်ႈ လီဢၢမ်းတႄႉၶႃႈ။ ဢၼ်တီႈဢိူင်ႇတီႈၶဝ် ၶဝ်မႃးယူႇၵၼ်ၼႆႉ ယဝ်ႉၵေႃႈ ၼၼ်ႉပဵၼ်သၢၵ်ႈသေႇ ပွတ်းပွတ်းတီႈၶႃႈၶႂ်ႈပၼ်ထိုင်ပီႈၼွင်ႉ ယဝ်ႉၵေႃႈ ဢၼ်ၶေႃႈၵႂၢမ်း ၽြႃးပဵၼ်ၸဝ်ႈ ယွၼ်းၵၼ်ႇတေႃး ပီႈၼွင်ႉၵူႈၵေႃႉၶဝ် ၶႃႈလၢတ်ႈ မၼ်းပဵၼ်ၵႂၢမ်းတႆး လေႃးတၢင်းထႆး ၵမ်ႈၼမ်မိူဝ်ႈလဵဝ်ၼႆႉ ၶႃႈၸႂ်ႉၵႂၢမ်းဢင်းၵိတ်ႉ တင်းၵႂၢမ်းထႆးၼမ်ဢိတ်း ၵႂၢမ်းတႆးၶႃႈ မိူၼ်ၸိူင်ႉမၼ်း ၶဝ်ႁွင်ႉပဵၼ်ႁေႃဢိတ်း ရတ်ႉသတီႇဢိတ်းၶႃႈၼေႃႈ။ ၶေႃႈၵႂၢမ်းၸဝ်ႈၼႆႉၶႃႈ ၶႂ်ႈ ၽတ်းၼႄပီႈၼွင်ႉၵူႈၵေႃႉ ပေႃးပီႈၼွင်ႉၶဝ် ပိုတ်ႇၵႂႃႇၸွမ်းၶႃႈ တီႈၼႂ်းၵျၢမ်းမတ်ႉထႄး ၶေႃႈယႂ်ႇ ၶၢၼ်းလူင် 5 ၶၢၼ်းဢွၼ်ႇ 9 ၼေႃႈ။ တီႈမၼ်း သြႃႇဢၢၼ်ႇ ၶႃႈဢၢၼ်ႇလႆႈ ၵေႃႈမၼ်းတေပဵၼ်ႁေႃဢိတ်းၶႃႈ သြႃႇၸၢႆးလူင်ဢၢၼ်ႇပၼ်ၼိုင်ႈဝႆႉၶႃႈၼႃႇ။ ႁိမ်းၶႃႈ ယင်းမီးၵျၢမ်းလိၵ်ႈတႆးၶႃႈၼႆႉ။ ဢေႃႈ မီးၵျၢမ်းလိၵ်ႈတႆး ပႆၵေႃႈလႆႈၶႃႈ။ မတ်ႉထႄး ၶၢၼ်းလူင် 5 ထိုင်ၶိုၼ်း မတ်ႉထႄး 9 မတ်ႉထႄး 5 မတ်ႉထႄး ၶၢၼ်းလူင် 5 ၶၢၼ်းဢွၼ်ႇ 9 ၼၼ်ႉၼႃႇ။ ဢေႃႈ။ ၸႂ်ႈ ၸိူင်ႉၼၼ် ပေႃးရႄႇတီႇၵေႃႈ လၢတ်ႈဝႃႈလႆႈဢေႃႈ။ ၶဝ်ၸိူဝ်းဢၼ်ႁႂ်ႈတၢင်းဢၼ်ပိူၼ်ႈတၢင်ႇၵေႃႉၽိတ်းၵၼ် ယဵၼ်ၼၼ်ႉ မီးမင်ႇၵလႃႇဢေႃႈဝႃႈ။ လွင်ႈမၼ်းၸမ်ႉ ၶဝ်ၼၼ်ႉတၵ်းၶၢမ်ႇတၢင်းႁွင်ႉလုၵ်ႈၽြႃးပဵၼ်ၸဝ်ႈဢေႃႈၶႃႈ။ ဢေႃႈ ဢၼ်ၶႃႈၵဵပ်းၵႂၢမ်း ၵမ်ႈၼမ်ၶႃႈၵေႃႈ ၸႂ်ႉၵႂၢမ်းဢင်းၵိတ်ႉၶႃႈ၊ ၵႂၢမ်းတႆးၶႃႈၵေႃႈ ဢၢၼ်ႇလႆႈ ၽတ်းလႆႈၽွင်ႈ ၵူၺ်းၵႃႈ ၶႃႈဢမ်ႇပေႃးမေႃလီလႄႈ ၶႃႈၵဵပ်းတီႈၵႂၢမ်းဢင်းၵိတ်ႉ မႃးဝႃႈ Blessed are the peacemakers, for they will be called the children of God. ဢၼ်ၼႆႉၵေႃႈ ပီ 2 ပီပူၼ်ႉမႃးၼႆႉၶႃႈ ၵေႃႈမိူၼ်ၽြႃးၸဝ်ႈ တုမ်ႉတိူၼ်ႇႁူဝ်ၸႂ်ၶႃႈ ႁႂ်ႈပဵၼ်ၵူၼ်း ၶႃႈၶဝ်ႈၸႂ်ၽိတ်း တီႈပူၼ်ႉမႃး ၵူၼ်းဢၼ်ပဵၼ် peacemaker ၼႆႉ ၶႃႈၶဝ်ႈၸႂ်ၽိတ်းဝႃႈ ၶႃႈမႃးပဵၼ် peacekeeper ၼေႃႈ။ Peacekeeper ၼႆႉ ပဵၼ်ၵူၼ်းတီႈ မိူၼ်ယဵၼ်ႇငႄႈတႆးႁဝ်း ယဵၼ်ႇငႄႈထႆးႁႃႉ ၵူၼ်းတဝၼ်းဢွၵ်ႇ ၵူၼ်းဢေးသျႃးႁဝ်းၼႆႉၵေႃႈ တေပဵၼ်ၵူၼ်းမီး မိူၼ်ႁဝ်းဢႃးၼႃႇပိူၼ်ႈ ပေႃးဢမ်ႇၸႂ်ႈၵေႃႈ မၢင်ပွၵ်ႈမႃးၸႂ်ႈ ပေႃးပိူၼ်ႈဝႃႈ ဢဝ်သီလမ် ႁဝ်းၵေႃႈ ပေႃးႁဝ်းၶႂ်ႈလႆႈသီလႅင် ႁဝ်းၵေႃႈဢမ်ႇႁတ်းလၢတ်ႈဝႃႈ ဢဝ်သီလမ်ၵေႃႈလႆႈ ပဵၼ်ၵူၼ်းဢႃးၼႃႇၼႆၼၼ်ႉ လၢႆၸိူဝ်ႉလၢႆမဵဝ်း မၼ်းယူႇတီႈၼႂ်းယဵၼ်ႇငႄႈႁဝ်းၽွင်ႈ။ ယဝ်ႉၵေႃႈ သဵင်ႈၵႃႈ ၽြႃးၸဝ်ႈၵေႃႈ တုမ်ႉတိူၼ်ႇၶႃႈ ပီ 2 ပီပူၼ်ႉမႃးဝႃႈ ႁႂ်ႈႁဝ်းပဵၼ်ၵူၼ်းတီႈပဵၼ် peacemaker မၼ်းပႅၵ်ႇပိူင်ႈၵၼ်တီႈ peacemaker တင်း peacekeeper ၶႃႈၼေႃႈ။ ပေႃးဝႃႈ peacemaker ၼႆႉ ပဵၼ်ၵူၼ်းႁဵတ်းႁႂ်ႈမီးၵႂၢမ်းၼိမ်ၸႂ်ၶိုၼ်ႈမႃး၊ maker ပဵၼ်ၵူၼ်းႁဵတ်းၶႃႈ။ ပေႃးဝႃႈ keeper ၼႆႉ ပဵၼ်ၵူၼ်းႁၵ်ႉၵႂၢမ်းၼိမ်ၸႂ် ၵူၼ်းႁၵ်ႉၵႂၢမ်းၼိမ်ၸႂ် မၼ်းပႅၵ်ႇပိူင်ႈၸိူင်ႉၼႆ ပဵၼ်ၵူၼ်းဢၼ်ဝႃႈ မၢင်ပွၵ်ႈမႃး ပေႃးဢမ်ႇၸႂ်ႈၵေႃႈ ၵွပ်ႈပိူဝ်ႈဢႃးၼႃႇလႄႈ မွၵ်ႇဝႃႈၸႂ်ႈ၊ မၢင်ပွၵ်ႈမႃး ဢမ်ႇၶႂ်ႈလႆႈၵေႃႈဝႃႈ ၵွပ်ႈပိူဝ်ႈၵႂၢမ်းဢႃးၼႃႇ ဢဝ်ဝႆႉ။ မၼ်းပဵၼ်ၵူၼ်းတီႈ လမ်ၵေႃႈဢမ်ႇဝႃႈလမ် လႅင်ၵေႃႈဢမ်ႇဝႃႈလႅင် ၶၢဝ်ၵေႃႈဢမ်ႇဝႃႈၶၢဝ် ပဵၼ်ၵူၼ်းတီႈ ၶႃႈၵေႃႈပဵၼ်ၸိူင်ႉၼၼ်မႃးလႄႈ တီႈၼႂ်းလွင်ႈၶွင်ၽၢႆႇၽြႃးပဵၼ်ၸဝ်ႈ မၢင်ပွၵ်ႈမႃး ႁဵတ်းႁႂ်ႈတိုၵ်ႉၶိုၵ်ႉ ၵႂၢမ်းမိုတ်ႈၵိုဝ်း ၵႂၢမ်း relationship ဢမ်ႇဝႃႈတီႈၼႂ်းၶွပ်ႈၶူဝ်း ဢမ်ႇဝႃႈတီႈၼႂ်းၵၢၼ်ငၢၼ်းၽြႃးပဵၼ်ၸဝ်ႈ ဢမ်ႇဝႃႈတီႈၼႂ်း ministry လၢႆၸိူဝ်ႉလၢႆမဵဝ်း ၵေႃႈမၼ်းတိုၵ်ႉၶိုၵ်ႉ။ ယဝ်ႉၶႃႈမႃးပွင်ႇၸႂ် ပီ 2 ပီပူၼ်ႉမႃး ၵၢၼ်တီႈႁဝ်းပဵၼ်ၵူၼ်း peacemaker ၼႆႉ ၽြႃးပဵၼ်ၸဝ်ႈၵေႃႈမွၵ်ႇဝႃႈ for they will be called the children of God ၶဝ်ၸိူဝ်းၼၼ်ႉ တေႁွင်ႉဝႃႈပဵၼ်လုၵ်ႈလၢင်းၶွင်ၽြႃးပဵၼ်ၸဝ်ႈ။ ယဝ်ႉမီးၵႂၢမ်းဢယေးယႂ်ႇပုၼ်ႈတႃႇၶႃႈလႄႈ ၶႃႈၵေႃႈ သူးတွင်းဝႃႈ ၼႂ်းၸဝ်ႉၼႆႉ ၽြႃးပဵၼ်ၸဝ်ႈတေႁႂ်ႈပၼ်ဢဵၼ်ပၼ်ႁႅင်းပီႈၼွင်ႉ ၸိူင်ႉႁိုဝ် ဢၼ်တီႈယူႇၵေႃႉတီႈၵေႃႉတၢင်း ၶဝ်ဝႃႈ မိူဝ်ႈၶဝ်ႁူႉဝႃႈ ၽြႃးပဵၼ်ၸဝ်ႈႁွင်ႉႁဝ်း ႁႂ်ႈႁဝ်းပဵၼ်ၽူႈထတ်းသၢင် ၵႂၢမ်းၼိမ်ၸႂ်ၼႆႉၶိုၼ်ႈမႃး ၸႂ်ႈပဵၼ်ၵေႃႉႁၵ်ႉသႃၵႂၢမ်းၼိမ်ၸႂ်ၵူၺ်း။ မၼ်းတၢင်ႇၵၼ်တီႈဝႃႈ ၵူၼ်းႁၵ်ႉသႃၼႆႉ ႁဝ်းတေဢမ်ႇႁတ်းလၢတ်ႈသိုဝ်ႈ ၵူၺ်းၵႃႈ ၽြႃးပဵၼ်ၸဝ်ႈမေႃလၢတ်ႈသိုဝ်ႈ တီႈၼႂ်းၵႂၢမ်းႁၵ်ႉၶွင်ၽြႃးပဵၼ်ၸဝ်ႈ။ ပေႃးႁဝ်းလၢတ်ႈဝႃႈ မိူၼ်ၵျၢမ်းမတ်ႉထႄႇမွၵ်ႇဝႃႈ ပေႃးၸႂ်ႈၵေႃႈဝႃႈၸႂ်ႈ ပေႃးဢမ်ႇၸႂ်ႈၵေႃႈဝႃႈဢမ်ႇၸႂ်ႈ။ ဢၼ်ၼၼ်ႉ ၶႃႈၵေႃႈၶႂ်ႈပၼ်ႁႅင်းထိုင်ပီႈၼွင်ႉတူဝ် ဝႃႈတီႈၼႂ်းၽၢႆႇလႂ် တီႈၼႂ်းၶႅၵ်ႇလႂ် တီႈၶဝ်ၵေႃႈထူပ်း တူဝ်ထူပ်းယူႇၼၼ်ႉ ဝႃႈတီႈၼႂ်းႁဵတ်းၵၢၼ်ႁႃႉ ဝႃႈတီႈၼႂ်းၸိူဝ်းၸဝ်ႈႁႃႉ ဝႃႈတီႈၼႂ်းပီႈၼွင်ႉၶဝ် ၶဝ်လၢတ်ႈၸွမ်းၵႂၢမ်းႁၵ်ႉဝႃႈ ပေႃးၸႂ်ႈၵေႃႈၸႂ်ႈ ပေႃးဢမ်ႇၸႂ်ႈၵေႃႈဢမ်ႇၸႂ်ႈ။ ပေႃးႁဝ်းပဵၼ်ၵူၼ်းၸိူင်ႉၼႆၼႆ ႁဝ်းတေပဵၼ်ၵူၼ်းဢၼ်တီႈပဵၼ် peacemaker ၼေႃႈ တေဢမ်ႇၸႂ်ႈပဵၼ်ၵူၼ်းဢၼ်တီႈ peacekeeper။ ၵွပ်ႈဝႃႈ peacekeeper ၼၼ်ႉ မိူၼ်ၸိူင်ႉဢဝ်ႁဝ်းပတ်းၽုၼ်ႇၶဝ်ႈတီႈသၢတ်ႇၵူၺ်းၶႃႈ။ ႁဝ်းဢမ်ႇၸႂ်ႈဝႃႈ ပတ်းၽဵဝ်ႈႁႂ်ႈမၼ်းၶႅမ်ႉလႅပ်ႈလႅပ်ႈ လႄႈ ႁဝ်းႁူႉဝႃႈ ပေႃးႁဝ်းပတ်းၽုၼ်ႇၶဝ်ႈၵႂႃႇတီႈၼႂ်းသၢၼ် ၽုၼ်ႇၵေႃႈတိုၵ်ႉယူႇတီႈၼႂ်းသၢၼ်ၶႃႈ မၼ်းၵေႃႈတိုၵ်ႉဢမ်ႇႁၢႆၵႂႃႇလႂ် မိူၼ်ၵၼ်ၶႃႈ။ ပေႃးႁဝ်းလၢတ်ႈသိုဝ်ႈၸွမ်းၵၼ် ၸႂ်ႈၵေႃႈဝႃႈၸႂ်ႈ ဢမ်ႇၸႂ်ႈၵေႃႈဝႃႈဢမ်ႇၸႂ်ႈၼႆ လွင်ႈၽိတ်းမၢင်ၵၼ်ႁႃႉ လွင်ႈဢၼ်တေၶဝ်ႈၸႂ်ၽိတ်းၵၼ်ႁႃႉ မၼ်းၵေႃႈတေတတ်းၵႂႃႇပႅတ်ႈတီႈၼၼ်ႈ။ ယဝ်ႉၵေႃႈ ၽြႃးပဵၼ်ၸဝ်ႈၸၢင်ႈႁဵတ်းၵၢၼ် ၽၢၼ်ႇတၢင်းႁဝ်းၵူႈၵေႃႉ လႄႈ ၼႆႉပဵၼ်လွင်ႈတီႈၶႃႈၶႂ်ႈမႅင်ႇပၼ်ထိုင်။ ယဝ်ႉၵေႃႈ ထႅင်ႈၶေႃႈၼိုင်ႈၶႃႈ ၸႃႉလႆႈလႄႈဢၢၼ်ႇၼႂ်းၸဝ်ႉၼႆႉ ၶႃႈလႆႈႁပ်ႉႁႅင်းၸႂ်တႄႉ လႆႈႁၼ်ပီႈၼွင်ႉလၢႆတီႈ ဝႃႈတီႈဢႃႇၾရိၵႃး ပီႈၼွင်ႉတႆးႁဝ်းၵေႃႈ ယူႇတီႈတၢင်းၶႅၼ်ႇၼႃႇတႃႇ သြႃႇၸၢႆးလူင် လႄႈ ယူႇတၢင်းမိူင်းထႆးၽွင်ႈ တၢင်းမိူင်းတႆးႁဝ်းၽွင်ႈ ၶႃႈလႆႈႁၼ်ၼႆႉ ပၼ်ႁႅင်းၸႂ်ဢဝ်ၶႃႈ ၶုၵ်းၸႂ်လႆႈၶေႃႈၵႂၢမ်းၶွင်ၸဝ်ႈယေႇသု ၵေႃႈၶႂ်ႈယူႇတီႈၼႂ်းၵျၢမ်း ယေႃးႁၢၼ်ႇ ၶေႃႈယႂ်ႇ ၶၼ်းလူင် 17 ၶေႃႈၶၼ်းဢွၼ်ႇ 21 ၶႃႈၼေႃႈ။ ၼႆႉပဵၼ်ၶေႃႈတီႈၶႃႈ ၶႃႈတေပႄႇ သိုဝ်ႈသိုဝ်ႈၸွမ်း ၵႂၢမ်းဢင်းၵိတ်ႉတီႈၶႃႈမီးဝႆႉၼေႃႈ ၵွပ်ႈပိူဝ်ႈၶၢဝ်းယၢမ်းၼႃႇ။ တီႈၼႆႈမွၵ်ႇဝႃႈ I want all of them to be one with each other. ၼႆႉပဵၼ်ၶေႃႈၵႂၢမ်းၸဝ်ႈယေႇသု မွၵ်ႇဝႃႈ မၼ်းၸဝ်ႈလႆႈသူးတွင်း ဢွၼ်တၢင်းၼႆႉ တင်ႈတႄႇၶေႃႈ 9 မၼ်းၸဝ်ႈမွၵ်ႇဝႃႈ ၼႆႉပဵၼ်ၵႂၢမ်းယွၼ်းသူးၶွင်ၵဝ် ၸဝ်ႈယေႇသုမွၵ်ႇဝႃႈ ပုၼ်ႈတႃႇၶဝ် ၽူႈယုမ်ႇယမ်ၵဝ်တင်းမူတ်း တပႄးၵဝ်ၼၼ်ႉ ၵဝ်ၶႂ်ႈၶဝ်ပဵၼ်ဢၼ်ၼိုင်ႈဢၼ်လဵဝ်ၵၼ် ၸွမ်းၵၼ် မိူၼ်ၸိူင်ႉၼင်ႇၵဝ်ပဵၼ်ဢၼ်ၼိုင်ႈဢၼ်လဵဝ်ၵၼ် ၸွမ်းၽြႃးပဵၼ်ၸဝ်ႈ မိူၼ်ၼင်ႇၽြႃးပဵၼ်ၸဝ်ႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၸွမ်းၵဝ်။ I also want them to be one with us. ၵဝ်ၶႂ်ႈႁႂ်ႈၶဝ်တပႄးၸဝ်ႈတင်းမူတ်းတင်းသဵင်ႈၼႆႉ ၶဝ်တင်းသဵင်ႈၼႆႉ ႁႂ်ႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၸွမ်းၽြႃးပဵၼ်ၸဝ်ႈ။ Then the people of the world will believe that you sent me. ပေႃးပဵၼ်ၸိူင်ႉၼၼ်ၼႆ ၵူၼ်းတီႈၼႂ်းလေႃးၵၵမ်ႇၽႃႇၼၼ်ႉ ၶဝ်တေယုမ်ႇဝႃႈ ၵဝ်ပဵၼ်ၽူႈသူင်ႇၶဝ်မႃး။ ၶႃႈၵေႃႈယုမ်ႇဝႃႈ ပီႈၼွင်ႉၵူႈၵေႃႉ ၽြႃးပဵၼ်ၸဝ်ႈသူင်ႇႁွင်ႉ ၶႃႈၵေႃႈ လုၵ်ႉၵူႈတီႈၵူႈတၢင်းလႄႈ လႆႈထတ်းသၢင်ႁဵတ်းၵၢၼ် မၼ်းၸဝ်ႈယူႇ မႃးတီႈၼႂ်းမိူင်းထႆးဢႃႈ တီႈၼႂ်းမိူင်းမၢၼ်ႈ တီႈၼႂ်းမိူင်းတၢင်ႇ မိူင်းၶႅၼ်ႇၼႃႇတႃႇ မိူင်းဢမေႇရိၵႃး လၢႆတီႈ တီႈၶဝ်ႁူမ်ၸူမ်းၵၼ်ယူႇတီႈၼႆႈ တင်းမိူင်းဢႃႇၾရိၵႃးၸွမ်း။ ဢၼ်ၶဝ်ၵေႃႈၸူမ်းသိူဝ်းယႂ်ႇယႂ်ႇၼမ်ၼမ် တီႈသြႃႇၸၢႆးလူင် သြႃႇမႃႉၸၼ်လႅင်း လႄႈ သြႃႇၸၢႆးမူၼ်း လႄႈ ၵူႈၵေႃႉ တီႈပၼ်ဢၶႂၢင်ႉၶႃႈ လႆႈမႅင်ႇပၼ် လႄႈ လႆႈတႃႇပၼ်ထိုင်ၶေႃႈၵႂၢမ်းၸဝ်ႈႁဝ်း ၼႂ်းၸဝ်ႉၼႆႉ ထိုင်ၵူႈၵေႃႉလႄႈၶႃႈ။ ၵေႃႈယိၼ်းၸူမ်းၼမ်ၼမ်။ ပေႃးမီးၵႂၢမ်းထၢမ်ႁၢင်ႈ မီးလွင်ႈၶႂ်ႈ တုင်းတၵ်ႉႁၢင်ႈၵေႃႈ သွင်ႇထၢမ်လႆႈၶႃႈၼေႃႈ။ ၵေႃႈၶႂ်ႈပၼ်ဢဵၼ်ပၼ်ႁႅင်းၵၼ်ၼႆၶႃႈ။ မႂ်ႇသုင်ၶႃႈ။ သြႃႇ ဝီႇတီႇဢူဝ်ႇမိူဝ်ႈၵႆႈ ၸွင်ႇလႆႈၶႂ်ႈၶႃႈ ၽုၺ်ႇပၼ် ဝီႇတီႇဢူဝ်ႇ။ ဢေႃႈ လႆႈၶႃႈ။ လွင်ႈပိုတ်ႇလႆႈၶႃႈ။ ဢေႃႈ ပိုတ်ႇလႆႈၶႃႈ။ Bin was young when she got married. She was a Christian, but her family began to pressure her to change her beliefs. They employed witch doctors from the village to try to torment her. Soon, her family began to break down. When she got pregnant and had a son, she went to the city in search of a better life for her family. They worked hard trying to build a new life for themselves, but it wasn't enough. One day, Bin came home from work and knew it was over. Her husband had left her 8-month-old son abandoned and alone in the apartment. He had taken all of his things and moved out without a word. He was gone for good this time. She had no one. No family who cared, no husband, no one to help her provide for herself and her baby. She had lost all hope and reason to live. She sat down and wrote a note to her son. Then she began to fashion a rope for herself. She secured the rope and got ready to end all the pain. It was then that the phone rang. A friend had given her number to our team. Bin was getting another chance. They introduced her to a God who cared, gave her hope, and gave her a way to make a life for herself and her baby. Bin found restoration that day. Her journey of healing, hope, and wholeness is just one of many. Lives are being transformed and made whole through Sozo Life. We want to bring this salvation to the lost, the broken, the ones who think they have no choice. And that is why Sozo Life exists. We are seeing unreached tribes come to faith in Jesus. We are seeing families restored to wholeness. We are seeing youth delivered from bondage and generational captivity. Salvation in Jesus brings transformation to every area of life. ၼႆႉပဵၼ် Sozo Life, Sozo Life လုၵ်ႉတီႈၵႂၢမ်းၵရိၵ်ႉ Soteria မႃး ၵႂၢမ်းထႆး ၵႂၢမ်းဢင်းၵိတ်ႉဝႃႈ Soteria ဝႃႈ salvation ၼေႃႈ၊ salvation ၸႂ်ႈလုၵ်ႉတီႈ ၽြႃးပဵၼ်ၸဝ်ႈၸွႆႈတီႈ ႁႂ်ႈႁဝ်းလွတ်ႈမိူင်းငရၢႆးၵေႃႈ မိူဝ်ႈလဵဝ်ၼႆႉ တီႈၼႂ်းၵမ်ႇၽႃႇၼႆႉ မၼ်းၸဝ်ႈၶႂ်ႈၸွႆႈထႅမ်တူဝ်ၶိင်းႁဝ်း ႁႂ်ႈလွတ်ႈၽေး လႄႈႁဝ်းၵေႃႈမီးၵၢၼ်ငၢၼ်းတီႈၸွႆႈထႅမ်မႄႈလုၵ်ႈဢွၼ်ႇ တီႈလုၵ်ႈလဵၵ်ႉ လႄႈႁဝ်းၵေႃႈပၼ်ၶၢဝ်ႇငၢဝ်း ၽြႃးပဵၼ်ၸဝ်ႈၸွမ်းၶဝ် ၵမ်ႈၼမ်ပဵၼ်ၵူၼ်းပုတ်ႉထၽႃႇသႃႇ လႄႈပဵၼ်ၵူၼ်းၼပ်ႉထိုဝ်ၽီၽွင်ႈ ၸိူင်ႉၼႆၶႃႈၼေႃႈ။ ႁဝ်းၵေႃႈမိူဝ်ႈလဵဝ်မွၵ်ႈ 4-5 ပီပူၼ်ႉမႃးၼႆႉ ႁဝ်းၵေႃႈၸွႆႈမွၵ်ႈ မႄႈမွၵ်ႈ 40 ပၢႆၵေႃႉၶႃႈ။ လႄႈၵေႃႈမီးလုၵ်ႈ မၢင်ၵေႃႉၵေႃႈမီးလုၵ်ႈသၢမ်ၵေႃႉ မၢင်ၵေႃႉၵေႃႈမီးလုၵ်ႈသွင်ၵေႃႉ ၼိုင်ႈၵေႃႉ ႁဵတ်းၼႆ။ ၵေႃႈၼႆႉပဵၼ်ၵၢၼ်ငၢၼ်းတီႈၶဝ်ႁဵတ်းၵၢၼ်ၽြႃးပဵၼ်ၸဝ်ႈယူႇတီႈၼႆႈ တီႈၵဵင်းမႆႇၶႃႈ။ ၸေးၸူးယႂ်ႇၶႃႈ။ ဢၼ်ၼႆႉလႆႈႁၼ် ၽြႃးပဵၼ်ၸဝ်ႈသုင်းသွင်ႇၵူၼ်းႁဝ်းၶႃႈၼေႃႈ။ ႁႂ်ႈမေႃသင် ၽြႃးပဵၼ်ၸဝ်ႈသုင်းသွင်ႇၶႃႈ။ ၵူၺ်းၵႃႈ လူဝ်ႇႁဝ်းၶႃႈၵေႃႈ သၵၢပ်ႈၶႃႈၼေႃႈ။ ပေႃးထႃႈဝႃႈ ၽြႃးပဵၼ်ၸဝ်ႈပၼ်ဝႆႉသူးၵျေးၸူး ႁဝ်းၶႃႈဢမ်ႇသုင်းသွင်ႇ ပုၼ်ႈၽြႃးပဵၼ်ၸဝ်ႈ ႁဝ်းၶႃႈၵႂႃႇသုင်းသွင်ႇၽၢႆႇလေႃးၵၵေႃႈ မၼ်းတေႁၢႆၵႂႃႇ ၵႃႈတီႈၽၢႆႇလေႃးၵၵူၺ်းၶႃႈယဝ်ႉၼေႃႈ။ မိူဝ်ႈလဵဝ် ၽြႃးပဵၼ်ၸဝ်ႈပၼ်ဝႆႉသူးၵျေးၸူးႁဝ်းၶႃႈ ဢမ်ႇမိူၼ်ၵၼ်ၶႃႈ။ ဢထိၵမၼ်းၼႆႉ တၢင်းဢၼ်ၽြႃးပဵၼ်ၸဝ်ႈပၼ်ဝႆႉ သူးၵျေးၸူးတီႈႁဝ်းၶႃႈ ဢုတ်ႉၸႃႇၶွင်ၵူဝ်ႁဝ်းၶႃႈ တၢင်းလီမင်ႇၵလႃႇႁဝ်းၶႃႈ ပေႃးထႃႈဝႃႈႁဝ်းၶႃႈဢဝ်သၵၢပ်ႈတီႈၼႂ်းမၼ်းၸဝ်ႈ သုင်းသွင်ႇႁႂ်ႈမႅၼ်ႈၸွမ်းဢလူဝ်ႇမၼ်းၸဝ်ႈၼႆၸိုင် ၽြႃးပဵၼ်ၸဝ်ႈတေႁႂ်ႈၽုင်းမၼ်းၸဝ်ႈထၢင်ႇသႃႇၼႆၼႆၸိုင် ႁဝ်းၶႃႈလႆႈႁၼ်ၸိူင်ႉၼင်ႇၼႆၶႃႈ။ ဢမ်ႇၸႂ်ႈဝႃႈ ဢသၢၵ်ႈယႂ်ႇ ဢသၢၵ်ႈလဵၵ်ႉ ဢမ်ႇၸႂ်ႈဝႃႈ မၼ်းမေႃၼမ်ၼမ် မေႃလဵၵ်ႉလဵၵ်ႉ ဢမ်ႇၸႂ်ႈၸိူင်ႉၼႆၶႃႈ။ မၼ်းလႆႈပွႆႉၼမ်ၼမ် မၼ်းဢမ်ႇလႆႈႁၼ်သုင် လိၵ်ႈမၼ်းၼမ်ၼမ် ဢမ်ႇမီးၸိူင်ႉၼႆၶႃႈ။ တီႈၼႂ်းၽြႃးပဵၼ်ၸဝ်ႈၼႆႉ မီးတီႈဢၼ်ၶႂ်ႈသၵၢပ်ႈၵူၺ်းၶႃႈၼေႃႈ။ ၶႃႈမီးၵႃႈႁိုဝ်ၵေႃႈ ၶႃႈၶႂ်ႈသၵၢပ်ႈၸဝ်ႈႁဝ်းၶႃႈၶႃႈ။ ဢၼ်လီၼႃႇလိူဝ်သေပိူၼ်ႈ ပေႃးဢဝ်သၵၢပ်ႈတီႈၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈႁႂ်ႈယႂ်ႇႁႂ်ႈၼမ် လိူဝ်သေဢၼ်ႁဝ်းၶႃႈၸဵၼ်းၸႃးၼႆၼႆၸိုင် မိူဝ်ႈၼႆႉ ႁဝ်းၶႃႈလႆႈႁၼ်တၢမ်တူဝ်ယဝ်ႉၶႃႈၼေႃႈ။ ပေႃးထႃႈဝႃႈတေတူၺ်း ၸၢႆးဢေး တၵူဝ်ႇတႃႇ တင်းမေးမၼ်း ဢၼ်ပဵၼ်ၶရႅၼ်းၼႃႇ ၶဝ်ၵေႃႈပဵၼ်ဢသၢၵ်ႈၶဝ်ၼႆႉ 30 ပၢႆၵူၺ်းၶႃႈ။ တိုၼ်းဢသၢၵ်ႈလဵၵ်ႉယူႇၼေႃႈ။ ပေႃးထႃႈဝႃႈတေတူၺ်း သြႃႇၸၢႆးဢေး တၵူဝ်ႇတႃႇၼႆႉၼေႃႈ မိူဝ်ႈဢၼ် ၶႃႈၶဝ်မႃးႁၼ်တၢင်းၼွၵ်ႈ လႆႈႁၼ်ၼႂ်းထပ်ႉပုင်ႇၶႃႈၼေႃႈ။ သြႃႇမႃႉၶရႅၼ်းၼႃႇမၼ်းၼႄၶႃႈၼေႃႈ။ ပေႃးသြႃႇမႃႉၶရႅၼ်းၼႃႇၼႆႉ မႃးၽွမ်ႉၸႂ်ၶႃႈၼေႃႈ။ လႄႈ ပေႃးထႃႈဝႃႈႁၼ် ထပ်ႉပုင်ႇဢႃႈ ႁၼ် လွင်ႈဢၼ်ၶဝ်တေတိတ်းတေႃႇၵၼ်ၼႃႇၼႆႉ ပေႃႈမၼ်းၼႆႉၸႂ်လမ်ၼႆဝႃႈ မၼ်းဝႃႈၸိူင်ႉၼႆ။ ပေႃႈမၼ်းမႃးၸၵ်းသေဢိတ်း လႄႈ မၼ်းၵေႃႈ ဝၼ်း မိူဝ်ႈဢၼ်မႃးတီႈမိူင်းမၢၼ်ႈၼႆႉၼေႃႈ မၼ်းႁႆႈၶႃႈ။ ႁဵတ်းသင်ၼႆ ဝၼ်းၼၼ်ႉ ပေႃႈမၼ်းၶိုတ်းမၼ်းၼေႃႈ။ ပိူဝ်ႈမၼ်းၵေႃႈတိတ်းတေႃႇၸွမ်း ၸၢႆးဢေး တၵူဝ်ႇတႃႇလႄႈ လႄႈဝႃႈမၼ်း ၶရႅၼ်းၼႃႇ ယႃႇပေမႆႈၸႂ်။ ၵေႃႈဝၼ်းၼၼ်ႉၼႆႉ ၶႃႈၶဝ်ၵေႃႈမႄးလၢတ်ႈတေႃႇၸွမ်းသလႃႇၼေႃႈ ပေႃႈ သြႃႇမႃႉၶရႅၼ်းၼႃႇ သလႃႇ ဢၼ်ၼႆႉၼႆႉ ၽြႃးပဵၼ်ၸဝ်ႈမႄးႁႅၼ်းပၼ် သလႃႇ ယႃႇပေမႆႈၸႂ် ယႃႇပေတူၺ်းႁၢင်ႈၵူၼ်း ယႃႇပေတူၺ်း ဢၶျေႇၼေႇၶဝ် ၽြႃးပဵၼ်ၸဝ်ႈ ဢလူဝ်း ၶႃႈၶဝ်ၵေႃႈ သူးတွင်းႁေ ဢုပ်ႇဢုပ်ႇ သလႃႇၵေႃႈ ၸႃႉဢဝ်ၶိုၼ်းၼၼ်ႉၵႂႃႇ သလႃႇမၼ်းၵေႃႈ ပဵၼ်ၸႂ်မၼ်းၵႂႃႇၼမ်ၼမ်ၶႃႈၼေႃႈ။ ဢူဝ်ႈ ဢမ်ႇႁိုင်လႆႈငိၼ်းသဵင် ဢေႃႈ သမ်ႉမႃးၶႂ်ႈလႅၼ်ႈၼႃႇ သူၽူင်းမႃး သမ်ႉမႃး သမ်ႉမႃး ဢသိၼ်ႇပီႇယဝ်ႉ ပေႃႈၶဝ် သၽေႃးတူဝ်ယဝ်ႉၼေႃႈ။ ၸိူင်ႉၼႆၵေႃႈ ဢၼ်ၼႆႉၼႃႇၼေႃႈ ယဝ်ႉၵေႃႈလႆႈႁၼ်ၶဝ်တႅင်ႇငၢၼ်းၵႂႃႇ ယဝ်ႉၵေႃႈ ဢမ်ႇၸႂ်ႈၵႃႈၼႆႉၵူၺ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ၽိူဝ်ႇမႃးႁၼ်တူၺ်းတီႈဢၼ်ၶဝ်ႁဵတ်းၵၢၼ်ၼႆႉ ဢူဝ်ႈ ၶႃႈၶဝ်ၸူမ်းတႄႉတႄႉၶႃႈ။ ဢၼ်ၼႆႉၸိုင် ႁဵတ်းသင်လႄႈၼႆၼႆႉ ၵွပ်ႈပိူဝ်ႈဝႃႈ လႆႈၶဝ်ႈပႃးဝၢင်ႇပႃးၼမ်ၼမ် ဢမ်ႇၸႂ်ႈသေၵေႃႈယဝ်ႉ လႆႈၶဝ်ႈပႃးဝၢင်ႇပႃးၼႆႉ တင်းဢၼ်သူးတွင်းၵူၺ်းၵေႃႈ လႆႈႁၼ်ဢၼ်ယႂ်ႇၼႃႇလႄႈ ဢူဝ်ႈ ၸူမ်းတႄႉတႄႉၶႃႈၼေႃႈ။ မိူဝ်ႈလဵဝ်ၼႆႉ ပေႃးထႃႈတေတူၺ်းၼေႃႈ ဢသၢၵ်ႈၼႆႉ လဵၵ်ႉလဵၵ်ႉၼွႆႉၼွႆႉၵူၺ်း ၵူၺ်းၵႃႈ ဢၼ်ၶဝ်ႁဵတ်းၼႆႉ ယႂ်ႇတႄႉတႄႉၶႃႈ။ မိူဝ်ႈလဵဝ်ၶႃႈ မႃးၽႅဝ်တီႈတိုၵ်းလိၼ်ဢၼ်မႂ်ႇ မိူဝ်ႈတႄႇၸႃႉၼႆႉၼႆႉ လႆႈယဵပ်ႇတိုၵ်းလိၼ်ဢၼ်ၵဝ်ႇ တီႈဢၼ်ၸပ်းသႅင်ၵၼ်တင်းပေႃႈၶဝ်ႁဵတ်းသႃႇသၼႃႇၼၼ်ႉၼေႃႈ။ မိူဝ်ႈလဵဝ်ၼႆႉၼႆႉ ၶဝ်ယၢႆႉမႃးတီႈဢၼ်မႂ်ႇသမ်ႉ ပဵၼ်တၢမ်တူဝ်ၶဝ် ၽြႃးပဵၼ်ၸဝ်ႈမၵ်းၶၼ်ၶဝ် ႁႂ်ႈၶဝ်ပူၵ်းမီးမႃးတႄႇသၢင်ႈလႄႈ ၼႂ်းလိၼ်ၶဝ်ၵေႃႈၵႂၢင်ႈ တိုၵ်းလိၼ်ဢၼ်ၶဝ်ႁဵတ်းတႄႇသၢင်ႈဝႆႉၵေႃႈ မၼ်းမီးဢထိပ်ႉပႄႇၵူႈဢၼ်ဢၼ်ၵမ်းလဵဝ်ဢႃႉၼေႃႈ။ ၶဝ်ႈမႃးၵေႃႈ လႆႈႁၼ်ႁူင်းဢၼ်လုၵ်ႈဢွၼ်ႇ ႁူင်းႁဵၼ်းလုၵ်ႈဢွၼ်ႇၶႃႈ။ ၶဝ်ႈမႃးထႅင်ႈၵေႃႈ တေလႆႈႁၼ်ႁူင်းႁဵၼ်းလုၵ်ႈဢွၼ်ႇ မႄႈလုၵ်ႈဢွၼ်ႇၶႃႈၼေႃႈ။ ၶဝ်တေလႆႈႁဵတ်းၸိူင်ႉႁိုဝ် ၶဝ်တေလႆႈဢသၢၵ်ႈလဵပ်ႈၵႂႃႇၸိူင်ႉႁိုဝ် ယဝ်ႉၵေႃႈ တီႈလဵၼ်ႈလုၵ်ႈဢွၼ်ႇသေ ယဝ်ႉၵေႃႈ ပဵၼ်ဢွပ်ႉၾိတ်ႉၶဝ်ၼေႃႈ။ ယဝ်ႉၵေႃႈ တီႈယူႇႁိူၼ်းၶဝ်ႁေ ယဝ်ႉၵေႃႈ တီႈယူႇၶႅၵ်ႇႁေ ယဝ်ႉၵေႃႈ ပဵၼ်ၸိူဝ်းၸဝ်ႈၼေႃႈ ဢၼ် ၶျိူတ်ႉၶျ်ၼေႃႈ ၶဝ်ႁဵတ်းဝႆႉႁေ ယဝ်ႉၵေႃႈ တီႈၼႂ်းၼၼ်ႉၼႆႉ မၼ်းပဵၼ်တီႈဢၼ်ယူႇ ၽႂ်မႃးၵေႃႈ ၼင်ႇႁိုဝ်တီႈယူႇလႆႈၼႆ ၶဝ်တႄႇသၢင်ႈဝႆႉၶႃႈၼေႃႈ။ ယင်းမီးထႅင်ႈ မိူဝ်ႈလဵဝ်တႄႇသၢင်ႈၼႆႉ ယင်းဢမ်ႇႁၼ်သဵင်ႈတိူဝ်ႉၼႆ တူဝ်ၶႃႈယင်းဝႃႈ ဢူဝ်ႈ လႆႈႁၼ်ၵႃႈၼႆႉၵေႃႈ ၸူမ်းၼႂ်းတၢင်းဢၼ်ၽြႃးပဵၼ်ၸဝ်ႈႁဵတ်းၼႂ်းၶဝ် ယဝ်ႉၵေႃႈ တေႁဵတ်းထႅင်ႈၵႃႈၼႂ်းၶဝ်ၼႆ လႆႈႁၼ်လႆႈပဵၼ်တၢင်းဢၼ်ၸူမ်းတႄႉတႄႉၼေႃႈ။ ယဝ်ႉၵေႃႈ လႆႈႁၼ်တၢင်းဢၼ် တႄႇသၢင်ႈႁိူၼ်း တူဝ်ႁိူၼ်းၵူၺ်းဢမ်ႇၵႃး မိူဝ်ႈလဵဝ်လႆႈႁၼ် လႆႈၵပ်းသိုပ်ႇ လႆႈတိတ်းတေႃႇလူၺ်ႈၵၼ်တင်းၵေႃႉဢၼ်ယူႇလူၺ်ႈၵၼ်တင်းၶဝ် ၵူႈၵေႃႉၵူႈၵူၼ်းၼႆႉ လႆႈပဵၼ်တၢင်းဢၼ်ပျေႃႇတႄႉတႄႉၼေႃႈ။ ယဝ်ႉၵေႃႈ မိူဝ်ႈဢၼ်ပူၼ်ႉမႃးၼႆႉ ၶႃႈၶဝ်လႆႈသွၼ်တဵၼ်းတၢၼ်းၼႆႉၵေႃႈ ၶဝ်ၼႆႉ ဢမ်ႇၸႂ်ႈဝႃႈ တီႈၼႂ်းၶုမ်ၶဝ်ဢၼ်လဵဝ်ၶႃႈၼေႃႈ၊ ၵႃႈတီႈၸိူဝ်းၸဝ်ႈတၢင်ႇတီႈၵေႃႈ ၶဝ်မႃးပႃးဝၢင်ႇပႃးၸွမ်းၼႆၼႆႉ လႆႈႁၼ်ၶႃႈၼေႃႈ။ ၸိူဝ်းၸဝ်ႈတႆးတၢင်ႇတီႈၵေႃႈ ၶဝ်မႃးပႃးၸွမ်းၶႃႈ။ ဢဝ်ၵေႃႈၸူမ်းတႄႉတႄႉ။ ယဝ်ႉၵေႃႈ ၶဝ်ၼႆႉ ဢမ်ႇၸႂ်ႈဝႃႈႁဵတ်းပုၼ်ႈတႃႇ တီႈၶဝ်ဢၼ် ၵုမ်ႇၶဝ်ဢၼ်လဵဝ်ၼႆႉၶႃႈၼေႃႈ။ ၶဝ်ၼႆႉ ၵပ်းသိုပ်ႇၵၼ်တင်း ၸိူဝ်းၸဝ်ႈတၢင်ႇတီႈ ႁႂ်ႈမီးမင်ႇၵလႃႇၼႆလႄႈ ၸူမ်းတႄႉတႄႉ။ လိူဝ်သေပိူၼ်ႈၼၼ်ႉ ၵေႃႉဢၼ်ယူႇၼႂ်းၶဝ်ၼႆႉ ဢမ်ႇၸႂ်ႈၶရိတ်ႉယၢၼ်ႇၶႃႈ၊ ဢမ်ႇၸႂ်ႈၵေႃႉဢၼ်ယုမ်ႇမၢတ်ႈၸဝ်ႈယေႇသုၶရိၸ်ႈၶႃႈၼေႃႈ။ ပဵၼ်ၵေႃႉဢၼ်ဢမ်ႇယုမ်ႇမၢတ်ႈၸဝ်ႈယေႇသုၶရိၸ်ႈလႄႈ ပဵၼ်မိူၼ်မိူဝ်ႈၸဝ်ႉ ဢၼ်ႁဝ်းၶႃႈလႆႈႁၼ်တီႈၼႂ်းဝီႇတီႇဢူဝ်ႇၶလိပ်ႉၼၼ်ႉၶႃႈယဝ်ႉ။ ၵမ်ႈၼမ်ၼႆႉ ပဵၼ်မႄႈဢၼ်လႆႈၽူဝ်သဵင်ႈၵႂႃႇ၊ ပဵၼ်မႄႈဢၼ်လႆႈၶၢမ်ႇၽူဝ် ၼိင်ပႅတ်ႈၼေႃႈ၊ လႆႈၶၢမ်ႇတၢင်းဢၼ်ၼိပ်ႉၸၵ်းငႅၼ်းသေ သေယဝ်ႉလႄႈ မႃးၽႅဝ်တီႈၼႆႈၶႃႈ။ မိူၼ်ၼင်ႇတူဝ်ၶႃႈ ဢၼ်ဝႃႈၽူဝ်ဢမ်ႇမီးယဝ်ႉ လႆႈၶၢမ်ႇတၢင်းဢၼ်သဵင်ႈၵႂႃႇၼႆႉ လႆႈမႃးႁၼ်မႄႈယိင်းၸိူင်ႉၼႆၼႆႉၶႃႈၼႆႉ ၸႂ်ၼႆႉ ဢမ်ႇလီတႄႉတႄႉၼေႃႈ။ ယဝ်ႉၵေႃႈ ႁၵ်ႉၶဝ်တႄႉတႄႉ ဢေႃႈ ၼႂ်းၸႂ်ၼႆႉ။ ယဝ်ႉၵေႃႈ တၢင်ႇၵျေးၸူးယႂ်ႇ ၸႂ်ဢႄႇတၵူႇတႃႇၶဝ်တင်း သမႃႇၶရၼႃႇတႄႉတႄႉ။ မႄႈယိင်းၸိူင်ႉၼႆၼႆႉ မီးၼမ်ၵႃႈႁိုဝ်ၼေႃႈ၊ ဢၼ်ဢမ်ႇမီးတီႈၵႂႃႇ ယဝ်ႉၵေႃႈ သဵင်ႈၸႂ် ၶႂ်ႈႁႂ်ႈ ပေႃးတေႁႅမ်တူဝ်တၢႆၵေႃႈ မၼ်းလူဝ်ႇႁႅမ်တူဝ်တၢႆၵေႃႈ ၼႂ်းၸႂ်ၼႆႉ မႄႈယိင်းၼႆႉ မၢင်ၵေႃႉၼႆႉ မီးၸိူင်ႉၼႆၶႃႈၼေႃႈ။ ႁဵတ်းသင်လႄႈၼႆၼႆႉ တီႈၼႂ်းတွင်ႉၵေႃႈ သမ်ႉမီးလုၵ်ႈဢွၼ်ႇဝႆႉ၊ ပေႃးတေဝႃႈၽူဝ် ၽူဝ်ၵေႃႈ သမ်ႉဢမ်ႇမီး၊ ပေႃးတေဝႃႈတေၵႂႃႇတီႈပေႃႈမႄႈ သရေႇၵေႃႈ ဢမ်ႇမီးသေဢိတ်းယဝ်ႉ တေႁဵတ်းၸိူင်ႉႁိုဝ်ၼေႃႈ။ ယူႇၼႂ်းမိူင်းၵူၼ်းၼႆႉ ငိုၼ်းဢမ်ႇမီး သရေႇၵေႃႈဢမ်ႇမီး ပေႃးၸိူင်ႉၼႆ တေၵႂႃႇတီႈလႂ် လူဝ်ႇႁႅမ်တူဝ်တၢႆၵူၺ်းၶႃႈယဝ်ႉၼေႃႈ။ ၼႂ်းၸႂ်ၼႆႉ မီးၸိူင်ႉၼႆၵူၺ်းၶႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၶဝ်ၼႆႉ ၵႄႈမႃးယူႇတီႈၼႆႈ ဢမ်ႇပဵၼ်သင် ၽြႃးပဵၼ်ၸဝ်ႈ တေႁဵတ်းပၼ်ၼႆ မိူဝ်ႈလဵဝ် တီႈဢၼ်ၼႂ်းၶဝ်မီးဝႆႉ လုၵ်ႈဢွၼ်ႇၼႆႉ ပဵၼ်လုၵ်ႈဢွၼ်ႇဢၼ်ၵိူတ်ႇမႃးၸိူင်ႉၼႆ ၽၢႆႇၼမ်ၶႃႈၼေႃႈ။ ယဝ်ႉၵေႃႈ မိူဝ်ႈဝႃးၼႆႉ မီးမႄႈယိင်းၵေႃႉၼိုင်ႈ လုၵ်ႉမႃးမိူင်းမၢၼ်ႈ မၼ်းၶႂ်ႈႁပ်ႉၶၢမ်ႇၸဝ်ႈယေႇသုၶရိၸ်ႈၼႆလႄႈ မႃးသွၼ်ၵျၢမ်းလိၵ်ႈၶႃႈၼေႃႈ။ မၼ်းပဵၼ်မၢၼ်ႈလႄႈ ၶႃႈၵေႃႈလႆႈသွၼ်ၵျၢမ်းလိၵ်ႈပၼ်မၼ်းလီလီလႄႈ မိူဝ်ႈၼႆႉ မၼ်းတေၶၢမ်ႇတၢင်းၸူမ်းၶႃႈၼေႃႈ။ မၼ်းဝႃႈ ဢသၢၵ်ႈတၢၼ်းမၼ်းၼႆႉၼေႃႈ မၼ်းဝႃႈၸိူင်ႉႁိုဝ် မၼ်းၼႆႉဢမ်ႇၶႂ်ႈလႆႈၽူဝ် မၼ်းၵေႃႈမႃးႁၵ်ႉ မႄႈမၼ်းသမ်ႉၸႂ်ႉတၢၼ်ႇၼႆႉ မၼ်းလႆႈဢဝ်ၵေႃႉၼၼ်ႉၶႃႈၼေႃႈ။ ၵေႃႉၼၼ်ႉၵေႃႈဢမ်ႇၸႂ်ႈလႆႈႁၵ်ႉမၼ်း ၵူၺ်းၵႃႈ တႄႉတႄႉမႃးၼႆႉ ၵေႃႉၼၼ်ႉၼႆႉ မီးမေးဝႆႉဢွၼ်တၢင်း မၼ်းဝႃႈ ၵမ်းၼႆႉ မေးမၼ်းၼႆႉ မႃးၽႅဝ်ၼႆႉ ၵေႃႉထုပ်ႉထုပ်ႉမၼ်း မိူဝ်ႈၶိင်ႇၼၼ်ႉ တွင်ႉမၼ်းၼႆႉၼႆႉ မီးဝႆႉ 6 လိူၼ်ယဝ်ႉ မႄႈမၼ်းၵေႃႈဢမ်ႇႁပ်ႉယဝ်ႉ ၽူဝ်မၼ်းၵေႃႈ ပဵၼ်ၸိူင်ႉၼႆယဝ်ႉ။ ၵွပ်ႈပိူဝ်ႈဝႃႈ ဢမ်ႇလႆႈႁၵ်ႉၵၼ်သေ ဢဝ်မႃးႁေလႄႈ မၼ်းၼႆႉ လႆႈၶၢမ်ႇတၢင်းဢၼ် ၸဵပ်းတူဝ် ၸဵပ်းၸႂ်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းၵေႃႈ ယင်းၵႂႃႇလႆႈလႆႈၸိူင်ႉၼႆၶႃႈဝႃႈ မၼ်းဢမ်ႇမီးတၢင်းဢၢင်ႈဢၢၼ်းၼေႃႈ။ ၵူၺ်းၵႃႈ မိူဝ်ႈၼၼ်ႉ မီးမႄႈယိင်းၵေႃႉၼိုင်ႈ မၼ်းလႆႈထူပ်းၵူၼ်းၵေႃႉၼိုင်ႈၼႆလႄႈ ၵူၼ်းၵေႃႉၼိုင်ႈဝႃႈ ပဵၼ်မိူဝ်ႈယၢပ်ႇပီႇၵႂႃႇၸိူင်ႉၼႆ တၢင်းမိူဝ်ႈၼႆႉ ဢမ်ႇသုတ်း မိူဝ်ႈလဵဝ်ၼႆႉ တေၸူဝ်းၵႂႃႇတီႈ ၸူဝ်ႈၸူဝ်ႈလႆႈ မီးတီႈၼၼ်ႈ ဢၼ်ၼၼ်ႉၼႆႉ မိူဝ်းမႃးလႆႈ ၶဝ်တေႁပ်ႉၼႆ မၼ်းၼႆႉ ယုမ်ႇၶႃႈၼေႃႈ။ ႁဵတ်းသင်လႄႈ ဢမ်ႇႁူႉၸၵ်းၵၼ် ပီႈၼွင်ႉၵၼ်ၵေႃႈဢမ်ႇၸႂ်ႈ ၵူၼ်းမဵဝ်းၵၼ်ၵေႃႈဢမ်ႇၸႂ်ႈၼေႃႈ တီႈယူႇဢၼ်လဵဝ်ၵၼ်ၵေႃႈဢမ်ႇၸႂ်ႈလႄႈ တေႁပ်ႉမၼ်းၼႆႉ မၼ်းလႆႈငိၼ်းၼႆႉ မိူင်းထႆးၼႆႉ ပိူၼ်ႈမီးၸိူင်ႉၼႆၼေႃႈ ပိူၼ်ႈၼႆႉ ဢဝ်ၵူၼ်းၼႆႉ ၵႂႃႇၶၢႆၵိၼ်ၼႃႇ ၸႂ်ႉၵိၼ်ၵူၼ်းၼႃႇ ႁူႉၸိူင်ႉၼႆၵူၺ်းလႄႈ မၼ်းၼႆႉ ဢမ်ႇပေႃးၶႂ်ႈယုမ်ႇၶႃႈ။ ၵူၺ်းၵႃႈ ဢၼ်ၵေႃႉၼၼ်ႉဝႃႈ မႃးတူၺ်းလႄႈ မိူဝ်ႈတေႁူႉ ၸိူင်ႉၼႆလႄႈ ႁွင်ႉမႃးၵၼ်လႄႈ မၼ်းလႆႈႁၼ်မႅတ်ႉတႃႇ ၸဝ်ႈယေႇသုၶရိၸ်ႈၼေႃႈ။ မၼ်းဢမ်ႇထၢင်ႇသေဢိတ်းၼေႃႈ ပေႃးမႃးမိူင်းထႆးလႄႈ တေလႆႈလွတ်ႈလႅဝ်း တေလႆႈတဵမ်တူဝ်ၸႂ်။ မိူဝ်ႈလဵဝ်ၼႆႉ မၼ်းပျေႃႇၼႃႇၼႆႉ လႆႈႁူႉ ၸဝ်ႈယေႇသုၶရိၸ်ႈၼေႃႈ။ မိူဝ်ႈလဵဝ်ၼႆႉ မၼ်းယုမ်ႇမၢတ်ႈၸဝ်ႈယေႇသုၶရိၸ်ႈယဝ်ႉ။ မႄႈယိင်းၵေႃႉၼႆႉ လုၵ်ႈမၼ်းၼႆႉ ၵိူတ်ႇမႃးၼႆႉ မိူဝ်ႈဢၼ်မီးၼႂ်းတွင်ႉၼႆႉ မႃးထႅဝ်တီႈၼႆႈ မိူဝ်ႈလဵဝ် လုၵ်ႈမၼ်းၵိူတ်ႇမႃး လႆႈပီယဝ်ႉ ပီပၢႆယဝ်ႉဝႃႈ။ မိူဝ်ႈလဵဝ်ၼႆႉ မၼ်းႁပ်ႉၶၢမ်ႇၸဝ်ႈယေႇသုၶရိၸ်ႈလႄႈ မိူဝ်ႈၼႆႉ ဝၼ်းမိူဝ်ႈၼႆႉၼႆႉ မၼ်းတေၶၢမ်ႇတၢင်းၸူမ်းၶႃႈ။ မိူဝ်ႈဝႃး ၶႃႈၶဝ်သွၼ်ပၼ်မၼ်း တင်းမၢၼ်ႇ ၼုၵ်ႈၵပတ်ႉတရႃး ၽြႃးပဵၼ်ၸဝ်ႈ လီလီယဝ်ႉၶႃႈၼေႃႈ။ ယူႇလႆႈလႄႈ ဢၼ်တီႈၼႆႈၼႆႉၸိုင် မၼ်းဢမ်ႇၸႂ်ႈဝႃႈ ၸွႆႈထႅမ်ၵႄႇ ၵူၼ်းဢၼ် တူဝ်ၵူၼ်းဢၼ်လဵဝ်ၶႃႈၼေႃႈ။ ၸီးဝိတ်ႉၵူၼ်းဢၼ် တီႈၵူၼ်းႁဝ်းဢၼ်လဵဝ် ဢသၢၵ်ႈတၢင်းၵူၼ်းႁဝ်းဢၼ်လဵဝ်ၶႃႈၼေႃႈ။ ပုၼ်ႈတႃႇၽႂ်ဝိၺိၺ်ႇၶဝ်ၵေႃႈ ၶဝ်ၼႆႉ လုမ်းလႃးႁၵ်ႉၸႃၵႂႃႇၼႆ လႆႈႁၼ်ၸိူင်ႉၼႆၶႃႈ။ လႄႈ မႄႈယိင်းၵေႃႉၼႆႉၵေႃႈ လီဢၢမ်းတႄႉ ပဵၼ်မၢၼ်ႈတႄႉတႄႉၼေႃႈ။ မႃးၽႅဝ်တီႈၼႆႈ ပီၼိုင်ႈၵူၺ်းၼႆ လၢတ်ႈၵႂၢမ်းထႆးပီႈပႅတ်ႈၼေႃႈ။ ဢူဝ်း ၵဝ်ထၢင်ႇဝႃႈ မႂ်းပဵၼ်တႆး ပဵၼ်ထႆးၼႆၵႃႈ။ ဢမ်ႇၸႂ်ႈ ဢမ်ႇၸႂ်ႈ ပဵၼ်မၢၼ်ႈ ပဵၼ်မၢၼ်ႈၼေႃႈ။ မၼ်းလၢတ်ႈၵႂၢမ်းမၢၼ်ႈၼႆႉ ပီႈပႅတ်ႈၼေႃႈ။ ၸႂ်မၼ်းၽတ်းတင်းလိၵ်ႈၵႂၢမ်းမၢၼ်ႈၼေႃႈ မၼ်းပီႈပႅတ်ႈ။ လႆႈႁၼ်ၸိူင်ႉၼႆၵေႃႈ ၸူမ်းတႄႉတႄႉ။ ယူႇလႆႈလႄႈ ပီႈၼွင်ႉၶဝ်ၶႃႈ ၶိင်ႇဢၼ်ၸဝ်ႈယေႇသုၶရိၸ်ႈ တေၸႂ်ႉလူင်းမႃး ပဵၼ်တၢင်းဢၼ်ၸမ်ၼႃႇ ၵပ်းၵမ်ႇၽႃႇတီႈသုတ်းၼႆႉ ပဵၼ်တၢင်းဢၼ်ၸမ်ၼႃႇယဝ်ႉလႄႈ ၽြႃးပဵၼ်ၸဝ်ႈၼႆႉ လူဝ်ႇႁဝ်းၶႃႈၵူႈၵေႃႉ ၵႃႈၼင်ႇဢၼ်တတ်းၼိုင်လႆႈၵႃႈႁိုဝ်ၵေႃႈ တေၸွႆႈၵူၼ်း တေတိုတ်ႉၸၼ်ၵူၼ်း ၵႂႃႇၵႃႈတီႈၽြႃးပဵၼ်ၸဝ်ႈလႆႈၸိူင်ႉၼင်ႇႁိုဝ်။ မိူၼ်ၼင်ႇ သြႃႇၸၢႆးသၢႆငိုၼ်းၶဝ်ၵေႃႈ ၵႃႈၼင်ႇဢၼ်ၶဝ်မီးဢဵၼ်မီးႁႅင်း ၶဝ်ၵႂႃႇၶႃႈ။ ၶဝ်ၵႂႃႇၼႆႉ ၵႂႃႇတီႈ ၽြႃးပဵၼ်ၸဝ်ႈသူင်ႇတီႈလႂ်ၵေႃႈၼေႃႈ တီႈၸွၵ်းတီႈၸဵင်ႇၵေႃႈ လႆႈႁၼ်ၶဝ်ၵႂႃႇၶႃႈၼေႃႈ။ ပေႃးလႆႈႁၼ်ၶဝ် ပေႃးထပ်ႉပုင်ႇဢွၵ်ႇမႃးၼႆႉ ၶႃႈၸူမ်းတႄႉတႄႉၼေႃႈ။ ၶႃႈၼႆႉ လႆႈႁၼ် ၽြႃးပဵၼ်ၸဝ်ႈသုင်းႁဝ်းၶႃႈၼႆႉ ဢမ်ႇမိူၼ်ၵၼ်ၶႃႈ။ ဢထိၵမၼ်းၼႆႉ ႁႂ်ႈၵူၼ်းၼမ်ၼမ် မႃးၽႅဝ်တီႈၽြႃးပဵၼ်ၸဝ်ႈၵူၺ်းၶႃႈ။ ၼႄလႆႈမၼ်းၵေႃႈ ဢမ်ႇမိူၼ်ၵၼ်ၶႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈ တေပၼ်ဢဵၼ်ႁႅင်းႁဝ်းၶႃႈယူႇၵူၺ်းၼေႃႈ။ ၵဝ်ဢမ်ႇမိူၼ်ၵေႃႉပုၼ်ႉၼႄႇ ၵဝ်ဢမ်ႇမိူၼ်ၵေႃႉၼၼ်ႉၼႄႇ တေႁဵတ်းဢမ်ႇလႆႈ ဢမ်ႇၸႂ်ႈၶႃႈ။ လူဝ်ႇႁဝ်းၶႃႈဝႃႈ ၽြႃးပဵၼ်ၸဝ်ႈၶႃႈ သုင်းၶႃႈသေၵမ်း၊ ၵႃႈၶႃႈမီး ဢၢပ်ႈၼႂ်းမိုဝ်းၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈ သုင်းဢၶိင်ႇၶႃႈ သုင်းဢဵၼ်ႁႅင်းၶႃႈ။ ၶႃႈမီးပျႃးၼိုင်ႈၵေႃႈ သုင်းၶႃႈ၊ ၶႃႈမီး 10 ပျႃးၵေႃႈ သုင်းတင်း 10 ပျႃးၶႃႈ။ ပေႃးဝႃႈၸိူင်ႉၼႆ ၽြႃးပဵၼ်ၸဝ်ႈ တေသုင်းၵႂႃႇ ႁႂ်ႈပဵၼ်ၵႂႃႇယူႇၵူၺ်း။ ပေႃးထႃႈဝႃႈ တေတူၺ်း တၢင်းဢၼ်တၵူဝ်တႃႇၶဝ် ဢဝ်တႃႇဝုၼ်ႇတႄႉ တူဝ်ၶႃႈတႄႉ တေဢမ်ႇငၢႆႈၶႃႈၼေႃႈ။ ၶႂ်ႈဝႃႈ ယၢပ်ႇၸႂ်ဢိတ်းၼိုင်ႈ၊ ဢမ်ႇၸႂ်ႈၵူၼ်းၵေႃႉလဵဝ်ၶႃႈၼေႃႈ။ ၶဝ်လႆႈဢဝ်တႃႇဝုၼ်ႇၼႆႉ ၶဝ်ဢမ်ႇလႆႈတီႈၶဝ်ၸိပုၼ်ႉၶႃႈၼေႃႈ။ ၶဝ်ဢမ်ႇလႆႈငိုၼ်းတီႈၶဝ်ၶႃႈ၊ ၶဝ်ဢမ်ႇလႆႈႁႅင်းတီႈၶဝ်ၶႃႈ။ ၶဝ်ၼႆႉ ၵုမ်ႇၵႃႈ ၸဵၼ်ႇၸႃႇလဵင်ႉၶဝ်ၶႃႈၼေႃႈ။ လဵင်ႉမႄႈဢမ်ႇၵႃး လဵင်ႉပႃးလုၵ်ႈၶႃႈ၊ သွၼ်ဢဝ်ပၼ်ပိင်ႇၺႃႇလုၵ်ႈၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်သင်ၼႆ ထၢင်ႇၼႆႉ သြႃႇၸၢႆးဢႄးတၵူဝ်တႃႇ တေလႆႈမႃးၵႃႈတီႈ သြႃႇတေးဝိတ်ႉၼၼ်ႉၶႃႈၼေႃႈ။ သြႃႇတေးဝိတ်ႉ မၼ်းလုမ်းလႃးႁၵ်ႉသႃၵူၼ်း။ ႁႂ်ႈပေႃးမိူဝ်ႈလဵဝ်ၼႆႉ သြႃႇတေးဝိတ်ႉၵေႃႈ မၼ်းတေၸူမ်းၵႃႈႁိုဝ် မၼ်းလႆႈႁၼ် ဢၼ်မၼ်းလုမ်းလႃးႁၵ်ႉသႃဢွၵ်ႇမႃးၼႆႉ သိုပ်ႇသေ ထမ်းၵၢၼ်ငၢၼ်းမၼ်းၵႂႃႇ ၸိူင်ႉၼင်ႇၼႆ။ မိူဝ်ႈလဵဝ် သြႃႇၶဝ်ၵေႃႈ တေလႆႈႁၼ်ဝႃႈ ဢၼ်ၶဝ်လဵင်ႉလူမႃးမိူဝ်ႈလဵဝ်ၼႆႉ တီႈယႂ်ႇမႃးယဝ်ႉၵေႃႈ ဝၢႆးလင်မႃး တေသိုပ်ႇသေယဝ်ႉ ႁပ်ႉၵႂႃႇထႅင်ႈ ၵၢၼ်ငၢၼ်းၶဝ်ၼႆႉ တေလႆႈပျေႃႇၵႃႈႁိုဝ်ၼေႃႈ။ ယူႇလႆႈလႄႈ ဝၼ်းမိူဝ်ႈၼႆႉ သြႃႇၸၢႆးလူင်ၵေႃႈ မိူဝ်ႈဝႃးၼႆႉ ၼႆလႄႈ ဢုပ်ႇတွင်းသြႃႇၸၢႆးသျၢၼ်းၶဝ်ၼေႃႈ သြႃႇၸၢႆးဢႄးၶဝ် သြႃႇၸၢႆးလူင်ၵေႃႈ မၼ်းမီးသင် မၼ်းသၵၢပ်ႈ မိူဝ်ႈလဵဝ်ၼႆႉ မၼ်းတတ်းၼိုင်လႆႈ ၶွမ်ႇပိဝ်ႇတႃႇ မၼ်းတတ်းၼိုင်လႆႈ ဢၼ်ၽႂ်တင်းဝၢႆႇၾၢႆႇ ဢွၼ်ႇလၢႆး ၵပ်းသိုပ်ႇလႆႈၸိူင်ႉႁိုဝ် မၼ်းႁဵတ်းၵႂႃႇ ၶဝ်ၵေႃႈၸူမ်းတႄႉၼေႃႈ။ ဢၼ်ၼႆႉ ၸိူင်ႉၼႆလႄႈ ႁဝ်းၶႃႈ မေႃသင် ႁဝ်းၶႃႈႁဵတ်းၵႂႃႇ ၵူၺ်းၵႃႈ မီးတၢင်းဢၼ်ၸၢမ်းတူၺ်းယူႇသေၵေႃႈယဝ်ႉ ယႃႇပေဝၢင်းတူၵ်းၸႂ်ႁဝ်းၶႃႈၼေႃႈ။ ယႃႇပေႁႅင်းဢူၼ်ႈၶႃႈ၊ ဢဝ်ႁႅင်းတီႈၽြႃးပဵၼ်ၸဝ်ႈ။ မီးတၢင်းဢၼ်တိုၵ်းဢၼ်တေႃးၵႃႈႁိုဝ်သေၵေႃႈယဝ်ႉ၊ မီးလူမ်းၽတ်ႉယူႇသေၵေႃႈယဝ်ႉ၊ ယႃႇပေ လူမ်ႉၸႂ်ၶႃႈၼေႃႈ။ ဢဝ်ၸႂ်မၼ်ႈၶိုင်တီႈၼႂ်းၽြႃးပဵၼ်ၸဝ်ႈ ယႃႇပေၸႂ်လဵၵ်ႉႁႅင်းဢူၼ်ႈ ဢဝ်ႁႅင်းတီႈၽြႃးပဵၼ်ၸဝ်ႈသေ ၵႂႃႇၵၼ်သေၵမ်းၶႃႈ။ ပေႃးၵႂႃႇၸိူင်ႉၼႆၼႆၸိုင် တေလႆႈႁၼ်ႁႅင်းတၼ်းၶူဝ်းၽြႃးပဵၼ်ၸဝ်ႈ ၽုင်ႇတၼ်းၶူဝ်းၽြႃးပဵၼ်ၸဝ်ႈ ႁဵတ်းၵႂႃႇယူႇၵူၺ်း။ မိူဝ်ႈလဵဝ်ၼႆႉ တႃႇတၵူႈတႃႇၶဝ်ၸဵၼ်ႇၸႃးၼႆႉ မၼ်ႈယူႇၼေႃႈ ပုၼ်ႈတႃႇမႄႈတေလႆႈသိုပ်ႇသေ ဢသၢၵ်ႈလိပ်းၵႂႃႇၼႆၸိုင် ၶဝ်ႁဵတ်းသင် ၶဝ်ႁဵတ်းပၼ် ပုၼ်ႈတႃႇတေႁဵတ်း ယဵပ်ႉထူင်ၶႃႈၼေႃႈ။ ၶႃႈယွၼ်းထူင်ၶဝ်မႃးဢၼ်ၼိုင်ႈဢႃႈ။ ၶဝ်ယဵပ်ႉထူင် ယဝ်ႉၵေႃႈႁဵတ်းသင် ႁဵတ်းသပျႃးဢႃႈၼေႃႈ။ သပျႃးၵေႃႈ ၶဝ်ပၼ်ၶဝ် ၶႃႈမႃးဢႃႈ ၶႃႈဢဝ်မႃးၼေႃႈ။ ထူင်ဢႃႈ ၶဝ်ယဵပ်ႉထူင် ၶဝ်ယဵပ်ႉသပျႃး ၶဝ်ႁဵတ်းသပျႃးၼေႃႈ။ ၶဝ်ႁဵတ်းဢၼ်ပၢင်မူင်ႉ ၶဝ်ႁဵတ်းဢၼ်ပဵၼ်ဢၼ်သူပ်းလႅင် ၶဝ် ဢၼ်ၶဝ်မေႃႁဵတ်း ဢၼ်ၵၢၼ်ငၢၼ်းမႄႈယိင်းၸိူဝ်းၼၼ်ႉၼႆႉ ၶဝ်သွၼ်ပၼ်ၶႃႈၼေႃႈ။ ယူႇလႄႈလႄႈ ၶဝ်ၵေႃႈဢဝ်ၼၼ်ႉႁေ သမ်ႉၵေႃႈ ၶဝ်ၵေႃႈၶၢႆႁေသေ ၶဝ်ႁႂ်ႈၽိူမ်ႉဢွၵ်ႇမႃးၼေႃႈ။ ယဝ်ႉၵေႃႈ ၶဝ်ၵေႃႈလဵင်ႉသတ်းၼေႃႈ လႆႈႁၼ်ၸိူင်ႉၼႆလႄႈ ဢၼ်ၼႆႉၼႆႉ လီတႄႉတႄႉ။ ယူႇလႄႈလႄႈ တႃႇတေပိုင်ႈၵူၼ်းတၢင်းၼွၵ်ႈယူႇမႃးတိုၼ်းၶိင်ႇၼႆႉ ႁဝ်းပိုင်ႈၽြႃးပဵၼ်ၸဝ်ႈသေယဝ်ႉ ၵႃႈၼင်ႇဢၼ်ၶဝ်တၢၼ်ႇၼိုင်ႈလႄႈ ႁႂ်ႈၶဝ်ႁဵတ်းသေယဝ်ႉလႄႈ ဢၼ်ဢွၵ်ႇမႃးၸိူဝ်းၼၼ်ႉ ႁႂ်ႈလဵင်ႉတူဝ်ၶဝ်ၵႂႃႇတၢင်းၼႃႈ ဢၼ်ၼႆႉၸိုင်ပဵၼ်ဢၼ်မၼ်ႈတႄႉတႄႉၼေႃႈ။ ယူႇလႄႈလႄႈ ၶႃႈၵေႃႈၸူမ်း ဝၼ်းမိူဝ်ႈၼႆႉ ၸႂ်ၸႂ်ဢေႇ တၵူႈတႃႇၶဝ်ၵေႃႈ ၶႃႈၵေႃႈလႆႈႁၼ်တၢင်းဢၼ်ၶဝ်ၶၢမ်ႇသၵ်ႉသႄႇ ဢသၢၵ်ႈၶဝ်ယင်းလဵၵ်ႉယင်းၼွႆႉယူႇသေၵေႃႈယဝ်ႉ ၶဝ်တင်းဢၼ်ၸဵၼ်ႇၸႃးၶဝ်ယႂ်ႇလႄႈ ၼႂ်းၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈတေသုင်းၵႂႃႇယူႇ။ ၶႃႈၵေႃႈမုင်ႈမွင်းပဵၼ်ၽႂ်သေဢမ်ႇဝႃႈ တိတ်းတေႃႇၶဝ်လႄႈ ၶဝ်ပိုတ်ႇၽၵ်းတူပၼ်ၵူႈၵေႃႉယူႇၶႃႈၼေႃႈ။ ၸၢႆးလူင်ၶဝ်မႃး သြႃႇၸၢႆးမူၼ်းၶဝ်မႃးၵေႃႈ တီႈယူႇၼႆႉၵႅပ်ႉပႅတ်ႈၶႃႈ။ မိူဝ်ႈလဵဝ်ၶႃႈယူႇၼႆႉ ဢူဝ်း ၶႃႈၼႆႉ မိူဝ်ႈဝႃးၸႂၢၼ်ႈၼႆႉ မႄႈၶႃႈယဝ်ႉဝႃႈ မႄႈ ၼႂ်းႁွင်ႈၼႆႉပဵၼ်ၸိူင်ႉၼႆ လဵင်ႉၸိူင်ႉၼႆ ဢူဝ်း ဢီႈမႄႈဝႃႈ ဢူဝ်း ၵႅပ်ႉၵႅပ်ႉၼေႃႈ။ ယူႇလႄႈလႄႈ သြႃႇလဝ်ႈသႅင်ၶဝ်မႃး သြႃႇၸၢႆးငိုၼ်းၶဝ်မႃး သြႃႇမႃႉသြႃႇၶဝ်မႃးၵေႃႈလႆႈၼေႃႈ ၼၢင်းႁွမ်တိပ်ႉၵေႃႈမႃးၽႅဝ် ဢၼ်ပီႈၼွင်ႉဢၼ်မီးတီႈၼႆႈသဵင်ႈသဵင်ႈ တိတ်းတေႃႇၶဝ်ၵေႃႈလႆႈၼေႃႈ မႃးဢႅဝ်ႇမႃးယၢင်ႈ ၶဝ်ၼႆႉၸႂ်လီတႄႉတႄႉ ၶဝ်ပိုတ်ႇၽၵ်းတူပၼ်ယူႇလႄႈ ႁဝ်းၶႃႈမႃးတိတ်းတေႃႇသေ မႃးပၼ်ဢဵၼ်ပၼ်ႁႅင်း ၼုၵ်ႈၵပတြႃးၽြႃးပဵၼ်ၸဝ်ႈလႆႈယူႇၼႆ တၢမ်တူဝ်ၶဝ်ၵေႃႈ ၶႃႈၵေႃႈၽိတ်ႈပၢင်းယူႇၶႃႈၼေႃႈ။ ဝၼ်းမိူဝ်ႈၼႆႉ တၢင်းၵျေးၸူးၽြႃးပဵၼ်ၸဝ်ႈယႂ်ႇၼႃႇ တၢင်းၵျေးၸူးပီႈၼွင်ႉၶဝ် ၵူႈၵေႃႉၵူႈၵူၼ်းယူႇ ဝႃႈၼႆ။ ၶေႃႈတီႈသုတ်း ၶႂ်ႈလၢတ်ႈၵႂၢမ်းၸိူင်ႉၼင်ႇၼႆယူႇၶႃႈ။ မႂ်ႇသုင်ၶႃႈ။